ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ႁူႉယဝ်ႉ ဢမ်ႇပမႃႇတ ႁေႃးဝႆႉမိူဝ်ႈလိူၼ် 7 လွင်ႈ 12 ၶမ်ႈ ပီပုတ်ႉထသႃႇသၼႃႇ 2564 ဝႃႇ၊ ပီၶရိတ်ႉ ဝၼ်းထီႉ 17 လိူၼ်ၸုၼ်ႇ ပီ 2020 ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၵွၼ်ႇတေၼင်ႈပတိပတ်ႉၵူႈၵမ်းၵမ်းၼႆႉ ၶႃႈႁဝ်းဢွၼ်ၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ ထမ်ႇမင်ႇ တီႈထမ်ႇမၼတ်ႉတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ပုတ်ႉထင်ႇ တႃႇတိ ၶၼ်ႇထႃႇ ႁႃႈပိူင် ပီႈၺၢမ်ႇၼႆႉ လူႇတၢၼ်းၸဝ်ႈဢေႃႈ။ ထမ်ႇမင်ႇ တႃႇတိ ၶၼ်ႇထႃႇ ႁႃႈပိူင် ပီႈၺၢမ်ႇၼႆႉ လူႇတၢၼ်းၸဝ်ႈဢေႃႈ။ သင်ႇၶင်ႇ တႃႇတိ ၶၼ်ႇထႃႇ ႁႃႈပိူင် ပီႈၺၢမ်ႇၼႆႉ လူႇတၢၼ်းၸဝ်ႈဢေႃႈ။ တေႃႇသိုပ်ႇၵႂႃႇၼႆႉ ႁဝ်းတေလႆႈၵၼ်ႇတေႃး ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈၵွၼ်ႇ ၼႆ ၼူပ်ႉလူင်းတီႈပိုၼ်ႉ ယဝ်ႉၵေႃႈဝႃႈၸွမ်း။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈဝႃႈဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတၢပ်ႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၼင်ႈဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉတီႈ ယႃႇပေယွၼ်ႇယၢၼ်းပူၼ်ႉတီႈ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်လႅၼ်ႁူႉၼၼ်ႉ ဢၼ်လႂ်သဵၼ်ႈဢၼ်လႂ် တီႈဢၼ်မၼ်းပေႃႇၵိူတ်ႇၶိုၼ်ႈမႃးၼၼ်ႉၼႆ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းတီႈဢၼ်ၸႂ်ႁူႉ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႂ်ၼိူဝ်ဢၼတ်ႉတတိူဝ်ႉၵေႃႈ ႁႂ်ႈႁဝ်းတူၺ်းလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း။ ထူၺ်ႈၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ထူၺ်ႈၸႂ်ၶဝ်ႈၵိူတ်ႇ ထူၺ်ႈၸႂ်ဢွၵ်ႇတၢႆ ၵိူတ်ႇတၢႆ၊ ထူၺ်ႈၸႂ်ၶဝ်ႈပဵၼ် ထူၺ်ႈၸႂ်ဢွၵ်ႇလူႉ ပဵၼ်လူႉ ပွင်ၵိူတ်ႇ ယၢပ်ႇတၢႆ။ တီႈတႄႉမၼ်းၼႆႉၵေႃႈ မၼ်းလုၵ်ႉမႃးတီႈလဵဝ်ၵၼ်ၵူၺ်းၼင်ႇၵဝ်ႇ။ ပေႃးဝႃႈၵိူတ်ႇတၢႆၼႆတႄႉၵေႃႈ မၼ်းပဵၼ်ၵႂၢမ်းႁၢင်ႈၸႃႉ၊ ပေႃးဝႃႈပဵၼ်လူႉၼႆတႄႉၵေႃႈ မၼ်းပဵၼ်ၵႂၢမ်းႁၢင်ႈလီ။ တီႈတႄႉမၼ်းပွင်ႇမႃး ၵိူတ်ႇပဵၼ် ယဝ်ႉၵေႃႈလူႉတၢႆ ပဵၼ်ဢၼ်လဵဝ်ၵၼ်။ တူၺ်းၼႆႉၵႂႃႇ မွၵ်ႈၵမ်းၼိုင်ႈယဝ်ႉ။ တူၺ်းယဝ်ႉၼႆ တေလႆႈဢဝ် ၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ ႁၼ်သၽေႃး တီႈမၼ်းပဵၼ်တႄႉ၊ ၺၢၼ်ႇသမ်ႇမႃႇသင်ႇၵပ်ႉပ ဝူၼ်ႉႁၼ်သၽေႃး တီႈမၼ်းပဵၼ်တႄႉ။ ႁၼ်သၽေႃး တီႈမၼ်းပဵၼ်တႄႉ ပဵၼ်ၼင်ႇႁိုဝ်ၼႆ ပေႃးၶဝ်ႈယဝ်ႉၼႆ ဢမ်ႇဢွၵ်ႇ ၸွင်ႇမၼ်းတေလႆႈဢမ်ႇလႆႈၼႆ။ ၵမ်းၼႆႉ ပေႃးဢွၵ်ႇယဝ်ႉၼႆ ယႃႇပေၶိုၼ်းၶဝ်ႈၼႆ ၸွင်ႇတေလႆႈဢမ်ႇလႆႈ။ တွင်ႉတီႈမၼ်းပွင်းယူႇၼၼ်ႉၼႆ ယႃႇပေႁႂ်ႈမၼ်းဝႅပ်ႈ၊ တွင်ႉတီႈမၼ်းဝႅပ်ႈယူႇၼၼ်ႉၼႆ ယႃႇပေႁႂ်ႈမၼ်းပွင်းၼႆ။ သင်ဝႃႈမၼ်းပဵၼ်ၶွင်ႁဝ်း သင်ဝႃႈႁဝ်းဢုပ်ႉပိူင်ႇလႆႈၼႆ ႁႂ်ႈႁဝ်းဢုပ်ႉပိူင်ႇၽွင်းငမ်း ၸီႉသင်ႇတူၺ်း။ ပေႃးၶဝ်ႈယဝ်ႉဢမ်ႇဢွၵ်ႇၵေႃႈတၢႆ၊ ပေႃးဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆ၊ ပွင်းယူႇၼၼ်ႉ ဝႅပ်ႈၵေႃႈတၢႆ၊ ဝႅပ်ႈယူႇၼၼ်ႉ ပွင်းၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ၊ ပေႃးၵိူတ်ႇယဝ်ႉၵေႃႈတၢႆ။ ၸင်ႇလႆႈဝႃႈ ယႃႇႁႂ်ႈမီးၵႂၢမ်းပမႃႇတ လူင်လိုမ်း။ ၵၢၼ်ၵိူတ်ႇတၢႆဝႃႈၼၼ်ႉ မၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ။ ႁဝ်းဢမ်ႇထုၵ်ႇလီလူင်လိုမ်း ၵၢၼ်တၢႆဢၼ်ဝႃႈၼၼ်ႉ။ ၶုၼ်ၶမ်းၽြႃးပဵၼ်ၸဝ်ႈဝႃႈဝႆႉသေႇသေႇ။ ႁဝ်းမီးၵႂၢမ်းထဝ်ႈၵႂၢမ်းၵႄႇပဵၼ်ထမ်ႇမတႃႇ၊ ႁဝ်းတေပူၼ်ႉၵႂၢမ်းထဝ်ႈၵႄႇၼၼ်ႉဢမ်ႇမီး။ ႁဝ်းမီးၵႂၢမ်းၸဵပ်းမႆႈၶႆႈၼၢဝ်ပဵၼ်ထမ်ႇမတႃႇ၊ ႁဝ်းတေပူၼ်ႉလွင်ႈၵႂၢမ်းၸဵပ်းမႆႈၶႆႈၼၢဝ်ၼၼ်ႉဢမ်ႇမီး။ ႁဝ်းမီးၵႂၢမ်းတၢႆပဵၼ်လွင်ႈထမ်ႇမတႃႇ၊ ႁဝ်းတေပူၼ်ႉလွင်ႈၵႂၢမ်းတၢႆဢၼ်ဝႃႈၼၼ်ႉဢမ်ႇမီး။ ႁဝ်းတေလႆႈၽၢတ်ႇယၢၼ် ၵူၼ်းတီႈဢၼ်ႁဝ်းႁၵ်ႉ ၵူၼ်းတီႈဢၼ်ႁဝ်းမိုတ်ႈၵူၺ်း၊ ဢမ်ႇၽၢတ်ႇလိပ်းၵေႃႈ တိုၼ်းတေၽၢတ်ႇတၢႆမၢၼ်ႇမၢၼ်ႇ။ ႁဝ်းမီးၵၢမ်ႇပဵၼ်ထမ်ႇမတႃႇ၊ ႁဝ်းတေပူၼ်ႉၵၢမ်ႇလီၵၢမ်ႇႁၢႆႉ ပေႃးႁဝ်းတၢႆၵႂႃႇၼႆ ၵၢမ်ႇလီလႄႈၵၢမ်ႇႁၢႆႉ ဢၼ်တေၸွမ်းၵူၼ်းႁဝ်းမိူဝ်း။ လိူဝ်သေၼၼ်ႉ ဢုတ်ႉၸႃႇငိုၼ်းၶမ်း ၵူႈၸိူဝ်ႉၵူႈလွင်ႈ ၼမ်ႉလိၼ်ႁိၼ်ၽႃ ပဵၼ်ထိုင်ၸဝ်ႈၽႅၼ်ႇလိၼ်မိူင်း ပဵၼ်ထိုင်ၸဝ်ႈလူၵ်ႈလေႃးၵ ပဵၼ်သထေးလူင်ၼႂ်းၼမ်ႇပၢတ်ႈၼိုင်ႈၼႂ်းလူၵ်ႈၼႆၵေႃႈ တေလႆႈၽၢတ်ႇယၢၼ်ယူႇၼင်ႇၵဝ်ႇ ဢမ်ႇၸၢင်ႈဢဝ်မိူဝ်းၼႆ။ ဢၼ်ၼႆႉ ပေႃးႁဝ်းဝူၼ်ႉၶုၵ်းၸႂ်လႆႈယူႇသေႇသေႇၼႆ ၼႂ်းၵၢၼ်တီႈဢၼ်ႁဝ်းထဝ်ႈၵႄႇၼႆႉ ပေႃးႁဝ်းဝူၼ်ႉၶုၵ်းၸႂ်လႆႈသေႇသေႇ ၵဝ်ၼႆႉထဝ်ႈမႃးၵူႈမိုဝ်ႉၵူႈဝၼ်း ႁူဝ်သဵၼ်ႈၶူၼ်ႁူဝ်တီႈဢၼ်ယၢမ်ႈႁွၵ်ႇၼႆႉၵေႃႈ ႁွၵ်ႇမႃးယဝ်ႉၼႆႉ ၼိုင်ႈသဵၼ်ႈ သွင်သဵၼ်ႈ သၢမ်သဵၼ်ႈ 10 သဵၼ်ႈ 100 သဵၼ်ႈ 1000 သဵၼ်ႈ ဢၼ်ဢမ်ႇၼပ်ႉၶမ်ႇလႆႈ တဵမ်ႁူဝ်ၵႂႃႇသဵင်ႈသဵင်ႈ။ ၼႆႉ ပေႃးႁဝ်းၶုၵ်းၸႂ်လႆႈယူႇ ၵူႈၶိင်ႇၵူႈၶၢဝ်းၵူႈယၢမ်းၼႆႉ ႁဝ်းတေဢမ်ႇမီးၵႂၢမ်းပမႃႇတလူင်လိုမ်း။ ႁဝ်းတေဢမ်ႇထၢင်ႇယႂ်ႇတူဝ်ဝႃႈ ႁဝ်းတိုၵ်ႉၼုမ်ႇ ႁဝ်းယင်းဢမ်ႇတၢႆငၢႆႈငၢႆႈ။ ၼႆႉ ပေႃးႁၼ်ထိုင်သၽေႃးတီႈ ဢၼ်ႁဝ်းၸမ်ၵိူင်းယူႇ ၵူႈမိုဝ်ႉၵူႈဝၼ်းၼႆႉ ပွင်ႇၵႂၢမ်းတႆးႁဝ်း ႁဝ်းတေဢမ်ႇမီးၵႂၢမ်းပမႃႇတလူင်လိုမ်း၊ ႁဝ်းတေတိုၼ်ႇႁူႉတူဝ်သေႇသေႇ၊ ႁဝ်းတေ ၶုၼ်ၶမ်းၽြႃးပဵၼ်ၸဝ်ႈဝႃႈဝႆႉႁိုဝ်ၼႆ ဢၵုသူဝ်ႇတၢင်းၽိတ်း တီႈဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉၼႆႉ ယႃႇပေၶိုၼ်းႁဵတ်းထႅင်ႈ၊ ႁဵတ်းယဝ်ႉၵေႃႈ ယဝ်ႉၵႂႃႇ။ ၵုသူဝ်ႇမႂ်ႇ တီႈဢၼ်ယင်းပႆႇႁွတ်ႈ ပႆႇၸွတ်ႇ ပႆႇထိုင်ၼၼ်ႉၼႆႉ ၶတ်းၸႂ်ႁႂ်ႈမၼ်းလႆႈ။ ဢၵုသူဝ်ႇတၢင်းၽိတ်း တီႈဢၼ်ယၢမ်ႈႁဵတ်းၼၼ်ႉ ယႃႇပေႁဵတ်းၼႆ။ ၵုသူဝ်ႇၵဝ်ႇ တီႈယၢမ်ႈႁဵတ်းဝႆႉၼၼ်ႉၼႆ ယႃႇပေႁႂ်ႈမၼ်းယွမ်းၼႆ။ ၼႆႉ ႁဝ်းတေမီးၵႂၢမ်းပမႃႇတ လူင်လိုမ်း ဢၼ်လႂ်ၽိတ်း ဢၼ်လႂ်ထုၵ်ႇ ဢၼ်လႂ်မၢၼ်ႇမႅၼ်ႈ ဢၼ်လႂ်တေႁဵတ်းႁႂ်ႈၸႂ်ႁဝ်းၵဝ်ႇသဝ်ႈဝဝ်းမွင် ၼႆႉ ငဝ်ႈႁၢၵ်ႈမၼ်းၵေႃႈ လုၵ်ႉတီႈၸႂ်မႃး။ ပေႃးၸႂ်ဢမ်ႇလီၵေႃႈ သူပ်းဢမ်ႇလီ တူဝ်ဢမ်ႇလီ ပွၵ်ႈၵႂႃႇၶိုၼ်းသၢမ်ပိူင် ႁွင်ႉဝႃႈ မၼေႃးဢၵုသူဝ်ႇ ဝၸီႇဢၵုသူဝ်ႇ ၵႃႇယဢၵုသူဝ်ႇ။ ၸႂ်ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၼၼ်ႉၼႃႇ မၼ်းတေၸၼ်ႁဝ်းလူင်းၵႂႃႇတၢင်းတႂ်ႈတိၵ်းတိၵ်း။ ၵွပ်ႈပိူဝ်ႈဝႃႈ ၸႂ်ပဵၼ်ငဝ်ႈၼၼ်ႉၼႃႇ။ ၵွပ်ႈဝႃႈ ၵူႈၸိူဝ်ႉၵူႈလွင်ႈၼႆႉ ဢၼ်မႅၼ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ ၵုသူဝ်ႇတင်းသဵင်ႈၼႆႉၼႆႉ တၢင်းလီတင်းသဵင်ႈၼၼ်ႉ ၼႃႈဝုၼ်တင်းသဵင်ႈၼၼ်ႉ ၸႂ်ၼႆႉ လွင်ႈမၼေႃးၵုသူဝ်ႇၼႆႉ မႅၼ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ၼႃႇ ၸင်ႇတေဝႃႈ ဢၼ်မႂ်ႇ ၵုသူဝ်ႇမႂ်ႇ တီႈဢၼ်ႁဝ်းႁႃးယင်းပႆႇလႆႈႁဵတ်းတိူဝ်ႉၼၼ်ႉၼႆႉ ၶတ်းၸႂ်ႁဵတ်းႁႂ်ႈမၼ်းလႆႈ။ ၵုသူဝ်ႇၵဝ်ႇမၼ်းပဵၼ်ႁိုဝ်လႃႇၼႆ ပေႃးတေသပ်းလႅင်းၵႂႃႇ။ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈႁဵတ်းတႃႇၼ ႁဵတ်းသီႇလ ႁဵတ်းသမထၽႃႇဝၼႃႇ ၼႆႉႁွင်ႉဝႃႈ ၵုသူဝ်ႇၵဝ်ႇဢႃႈ။ တီႈဢၼ်ႁဝ်းမႃးၵိူတ်ႇပဵၼ်ၵူၼ်းၼၼ်ႉ ၵွပ်ႈပိူဝ်ႈဝႃႈ ႁဝ်းမီးသိၼ်သီႇလႁႃႈသဵၼ်ႈ၊ ၵွပ်ႈပိူဝ်ႈႁဝ်းမီးတႃႇၼတၢင်းလီလႄႈ ႁဝ်းလႆႈမႃးၵိူတ်ႇပဵၼ်ၵူၼ်း၊ ၼၼ်ႉႁွင်ႉဝႃႈ ၵုသူဝ်ႇၵဝ်ႇ။ ၵုသူဝ်ႇမႂ်ႇ တီႈဢၼ်ယင်းပႆႇလႆႈၼၼ်ႉ ၶတ်းၸႂ်ႁႂ်ႈမၼ်းလႆႈ။ ၵုသူဝ်ႇမႂ်ႇ ဢၼ်ဝႃႈၼၼ်ႉၵေႃႈ ပဵၼ်သဵၼ်ႈတၢင်းမၵ်ႉ ပဵၼ်သဵၼ်ႈတၢင်းဝိပသ်သၼႃႇၺၢၼ်ႇ ပဵၼ်သဵၼ်ႈတၢင်းတႃႇတေဢွၵ်ႇမူၼ်ႉပူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ၼႆႉႁွင်ႉဝႃႈ ၵုသူဝ်ႇမႂ်ႇ။ ၼႆႉႁဝ်းတေလႆႈၶတ်းၸႂ်ႁႂ်ႈမၼ်းလႆႈဝႃႈ။ ဢၵုသူဝ်ႇတၢင်းၽိတ်း တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉတၢင်းလင်ၼၼ်ႉၼႆႉ ယႃႇပေၶိုၼ်းႁဵတ်းထႅင်ႈၼႆဝႃႈ။ ၵူၼ်းႁဝ်းၵူႈၵေႃႉၵေႃႉ ၼႂ်းလူၵ်ႈလုမ်ႈၾႃႉတင်းမူတ်းတင်းသဵင်ႈၼၼ်ႉ ၵေႃႉဢၼ်ႁဵတ်းၽိတ်းၼႆႉ ဢမ်ႇမီးၵေႃႉ၊ ႁဵတ်းၽိတ်းမႃးၵူႈၵေႃႉ။ တင်ႈတႄႇ မုၼ်ၶမ်းၽြႃးပဵၼ်ၸဝ်ႈႁဝ်း တေႃႇထိုင် မႁႃႇသႃႇဝၵ ဢၵ်ႉၶသႃႇဝၵ ပၸ်ႉၸေႇၵပုတ်ႉထ ၵူႈၸဝ်ႈၸဝ်ႈ ၼႆႉ ႁဵတ်းၽိတ်းၵၼ်မႃးသဵင်ႈသဵင်ႈ။ ၵွပ်ႈပိူဝ်ႈႁဵတ်းၽိတ်းလႄႈ ၸင်ႇတေၵူဝ်တၢင်းၽိတ်း ၵူဝ်တၢင်းတုၵ်ႉၶ တီႈလႆႈတူဝ်ထူပ်း။ မၢင်ၽဝ်ႇမၢင်ပွၵ်ႈ ႁဵတ်းႁၢႆႉလူၼ်ႉလိူဝ်ၼႃႇၼႆႉ ၵေႃႈတူၵ်းၼႃးလၢႆး တူၵ်းမေႃႈၶၢင်ၾႆး။ ပေႃးႁၼ်ၼမ်ႉမႆႈယူႇ ပေႃးလႅၼ်ႈၶဝ်ႈၵႂႃႇဢၢပ်ႇ မၼ်းလုၵ်ႉပဵၼ်ၾႆးၽဝ်။ ပေႃးၶိုၼ်ႈတူၼ်ႈမႆႉ မႃလိုပ်ႈလႅၼ်ႈၶိုၼ်ႈၵႂႃႇ တူၼ်ႈမႆႉသမ်ႉယဵၼ်ပဵၼ်ၼၢမ်ၶိုၼ်ႈမႃး။ ၼူၵ်ႉ ႁွင်ႉဝႃႈၼူၵ်ႉႁုင်ႉလႄႈသင် ၼူၵ်ႉဢၼ်မေႃၵိၼ်ၼိူဝ်ႉၵူၼ်းၼၼ်ႉလႄႈသင်ၼႆႉ ဝိၼ်ၼိူဝ်ဢႃႇၵႃႇတၢင်ႇႁၢဝ် မႃးသၵ်းၵိၼ်။ လိူဝ်သေၼၼ်ႉ တူၵ်းလူင်းမႃးၼႂ်းမေႃႈၶၢင် တီႈမၼ်းပဵၼ်ၾႆးလုၵ်ႉၼၼ်ႉ တေႃႇထိုင်ပေႃးၼင်သုတ်းသဵင်ႈ တေႃႇထိုင်လုၵ်ႈ ပေႃးလၢၼ်ႈၵႂႃႇယဝ်ႉၼႆ ၸႂ်ၶၢတ်ႇတၢႆၵႂႃႇ။ ပေႃးတၢႆၼႆ ပေႃႇၵိူတ်ႇၶိုၼ်ႈမႃးပဵၼ်ၵူၼ်းထႅင်ႈ သမ်ႉၺႃးထူပ်းထႅင်ႈၼႆႉ မၼ်းယဝ်ႉတႄႉဝႃႈ ဝိပႃႇၵဝူတ်ႈ ၽႂ်လႆႈႁဵတ်းဝႆႉၼမ်တၢၼ်ႇႁိုဝ်ၼႆၵေႃႈ ဢၼ်ၼႆႉ ႁဝ်းမိူဝ်းႁိပ်ႇႁဵၼ်းတူၺ်း ၼႂ်းၼရူၵ်ႉ တင်းမူတ်းတင်းသဵင်ႈ မီးၵႃႈႁိုဝ် မီးလၢႆၶုမ် မီးလၢႆမေႃႈ မႁႃႇဝေႇၸီႇ ပဵၼ်ႁိုဝ် ႁဝ်းလႆႈႁဵတ်းၽိတ်းယဝ်ႉလႄႈ ဢၼ်လႂ်လႄႈ လႆႈၵႂႃႇထူပ်းၵႂႃႇၺႃး။ ဢၼ်ၼႆႉ တင်ႈတႄႇ မေႃႈၼရူၵ်ႉ တင်းမူတ်းတင်းသဵင်ႈ ဢၼ်တီႈႁဝ်းဢမ်ႇလႆႈယူႇၼႆႉ ဢမ်ႇမီးဢႃႈ။ ၼၼ်ႉၼႃႇ ဢၵုသူဝ်ႇတၢင်းၽိတ်း တီႈႁဝ်းလႆႈႁဵတ်းဝႆႉ။ ၼႃႇ မိူၼ်ၼင်ႇ သုရၵၢႆႇ လိူၼ်မႂ်ႇ ပဵၼ်ၽီ လိူၼ်လွင်ႈ တူၵ်းၵႂႃႇၼရၢႆးၼႆႉ ၵႂႃႇႁပ်ႉဝိပႃႇၵဝူတ်ႈ တူဝ်ၸဝ်ႈၵဝ်ႇလႆႈႁဵတ်းဝႆႉ ႁဵတ်းသင်လႄႈ မၼ်းပဵၼ်ၼင်ႇၼၼ်။ ၵွပ်ႈပိူဝ်ႈဝႃႈ မိူဝ်ႈမၼ်းယင်းတိုၵ်ႉပဵၼ်ၵူၼ်းယူႇၼၼ်ႉၼႆႉ ပေႃးထိုင်ဝၼ်းသိၼ်ဝၼ်းထမ်းၼႆႉ လႆႈမႃးၵမ်သိၼ် ဢဝ်သိၼ်သီႇလ ႁႃႈသဵၼ်ႈလႄႈသင် ၵမ်ႈၼမ်တႄႉ မၼ်းပဵၼ်သိၼ်ပႅတ်ႇ။ သိၼ်သီႇလ ႁႃႈသဵၼ်ႈၼႆႉ မၼ်းလူဝ်ႇၶေႃယွၼ်းၼင်ႇၵဝ်ႇ ႁဵတ်းဢဝ်ၵေႃႈ ဢထိထၢၼ်ႇဢဝ်ႁင်းၵူၺ်းၼႆၵေႃႈ လႆႈယူႇၼင်ႇၵဝ်ႇ။ ပေႃးဝႃႈ ပိူၼ်ႈႁႅမ်ႁဝ်း ႁဝ်းၵေႃႈဢမ်ႇၸိူၵ်ႈ၊ ႁဝ်းသမ်ႉႁႅမ်ၶႃႈပိူၼ်ႈ ပိူၼ်ႈၵေႃႈဢမ်ႇၸိူၵ်ႈၼင်ႇၵဝ်ႇ။ ၶဝ်ဝႃႈ ၶႃႈတူဝ်ၸႂ်တၢႆ လၵ်ႉဢဝ်ၶူဝ်းၶွင်ၼႆႉ ပိူၼ်ႈလၵ်ႉႁဝ်းၵေႃႈဢမ်ႇၸိူၵ်ႈ၊ ႁဝ်းၵေႃႈဢမ်ႇထုၵ်ႇလီလၵ်ႉပိူၼ်ႈ၊ ဢမ်ႇထုၵ်ႇလီ ႁွင်ႉဝႃႈ ၵႃႇမေႇသုမိတ်ႉသႃႇၸႃႇရႃႇ ပိူၼ်ႈလဵၼ်ႈၽူဝ်လဵၼ်ႈမေး လဵၼ်ႈၽူဝ်ႁဝ်းၵေႃႈဢမ်ႇၸိူၵ်ႈ၊ ႁဝ်းလဵၼ်ႈၽူဝ်ပိူၼ်ႈၵေႃႈ ပိူၼ်ႈၵေႃႈဢမ်ႇၸိူၵ်ႈ၊ ပိူၼ်ႈလဵၼ်ႈမေးႁဝ်း ႁဝ်းၵေႃႈဢမ်ႇၸိူၵ်ႈ၊ ႁဝ်းလဵၼ်ႈမေးပိူၼ်ႈ ပိူၼ်ႈဢမ်ႇၸိူၵ်ႈ၊ ႁဝ်းတေလႆႈမေႃဝဵၼ်ႉ။ မုသႃႇဝႃႇတ ၵႂၢမ်းပႅတ်ႉ ၵႂၢမ်းလႅၼ် ၵႂၢမ်းတီႈဢၼ်မၼ်းဢမ်ႇမီးတႄႉ ဝႃႈ ၵႂၢမ်းတီႈဢၼ်မၼ်းဢမ်ႇမီး ဝႃႈမီးၼႆႉ၊ သေႃႇသူၼ်းႁႂ်ႈၵၼ်ၽိတ်းၵၼ်၊ သေႃႇတၢင်းၼိူဝ် ဢွၵ်ႇတၢင်းတႂ်ႈ၊ ဢဝ်တၢင်းၼႂ်း ၵႂႃႇဝၢၵ်ႇတၢင်းၼွၵ်ႈ၊ သမ်ႉဢဝ်လွင်ႈတၢင်းၼွၵ်ႈ မႃးၶႆႈၼႄတၢင်းၼႂ်း၊ ဢဝ်ၾႆးတၢင်းၼွၵ်ႈ ၶဝ်ႈမႃးတၢင်းၼႂ်း၊ ဢဝ်ၾႆးတၢင်းၼႂ်း ဢွၵ်ႇၵႂႃႇတၢင်းၼွၵ်ႈ၊ ၼႆႉႁွင်ႉဝႃႈ မုသႃႇဝႃႇတ။ ၼႆႉ ပိူၼ်ႈႁဵတ်းႁၢင်ႈႁဝ်းၵေႃႈ ဢမ်ႇၸိူၵ်ႈ၊ ႁဝ်းႁဵတ်းႁၢင်ႈပိူၼ်ႈ ပိူၼ်ႈၵေႃႈဢမ်ႇၸိူၵ်ႈၼင်ႇၵဝ်ႇ၊ ပေႃးႁဝ်းဢမ်ႇၸိူၵ်ႈၵေႃႈ ပိူၼ်ႈဢမ်ႇၸိူၵ်ႈၼၼ်ႉၼႃႇ။ ၵမ်းၼႆႉ သုရႃႇမေႇရယၼႆႉ တင်ႈတႄႇၼမ်ႉလဝ်ႈ ပေႃးဝႃႈၵိၼ်ၵေႃႈ ပဵၼ်ၵူၼ်းယွင်ႇ၊ ပေႃးဝႃႈၵိၼ်ၵေႃႈ ပဵၼ်ၵူၼ်း ဢမ်ႇႁူႉသင်ၼႃႇ၊ ပေႃးၵိၼ်ၼမ်ႉလဝ်ႈၵေႃႈ ႁဵတ်းၵူႈၸိူဝ်ႉၵူႈလွင်ႈ။ တင်ႈတႄႇယႃႈမဝ်းၵမ် ယႃႈမႃႉ ယႃႈၽိၼ်ႇ ယႃႈသင်ၸိူဝ်းၼႆႉ ပေႃးဢၼ်လႂ်ႁဝ်းၵႂႃႇၵဵဝ်ႇၶွင်ႈၸွမ်းၼႆၵေႃႈ ႁဝ်းၵိူတ်ႇမႃး ၽဝၸၢတ်ႈပၢၼ်လႂ်ၼႆၵေႃႈ ႁဝ်းတေပဵၼ်ၵူၼ်းယွင်ႇ ၵူၼ်းဝႃႈ ၵူၼ်းဢမ်ႇတဵမ်။ ၼႂ်းၶေႃႈသိၼ်ႁႃႈၼႆႉ မၼ်းပဵၼ်သိၼ်ၶွင်ၵပ်းလူၵ်ႈလေႃးၵ။ ၼႆႉ ပေႃးဝႃႈသိၼ်တီႈဢၼ်ဝႃႈ ၵႂႃႇပဵၼ်ပိတ်ႉတၢၼ်ႇ မိူဝ်ႈၸဝ်ႉမႃးၵမ်သိၼ် တီႈဝတ်ႉတီႈဝႃး ၼႂ်းၶၢဝ်းတၢင်း 8 ၶမ်ႈ 15 ၶမ်ႈ ၼႂ်းဝႃႇလႄႈသင် ၵမ်ႈၼမ်ၼႆႉ ပိူၼ်ႈလႄႉၵၼ်မႃးၵမ်ၼႂ်းဝႃႇ။ မိူဝ်ႈၶဝ်ႈမႃးၼႂ်းဝတ်ႉၼႂ်းဝႃး မႃးၵမ်သိၼ်ႁႃႈသိၼ်ပႅတ်ႇယူႇ၊ ပေႃးပွၵ်ႈၵႂႃႇၼႆႁႃႉ ၵႂႃႇႁဵတ်းဢၵုသူဝ်ႇတၢင်းၽိတ်းယူႇ၊ ၵႂႃႇႁႃပူႁႃပႃႁႃႁွႆ ႁႃသတ်ႉတဝႃႇတင်း တူင်ႈႁႆႈတူင်ႈၼႃးၸိူဝ်းၼၼ်ႉ၊ ၶုတ်းၼူၶုတ်းသင်ၸိူဝ်းၼႆႉ၊ ႁႃၼူၵ်ႉႁႃၼူၸိူဝ်းၼႆႉ၊ ၼၼ်ႉႁွင်ႉဝႃႈ ပေႃးႁဵတ်းၵုသူဝ်ႇ သမ်ႉၵႂႃႇႁဵတ်းဢၵုသူဝ်ႇ၊ ပေႃးႁဵတ်းဢၵု ႁူႉဢမ်ႇႁူႉတႄႉ ဢဝ်ဝႆႉလွင်ႈၵွၼ်ႇ၊ ႁၼ်ပိူၼ်ႈၵႂႃႇၼႆ ပေႃးႁဝ်းဢမ်ႇမိူဝ်းၼႆၵေႃႈ ပိူၼ်ႈတေသႄႉၼႄးႁဝ်းၼၼ်ႉၼႃႇ။ ထဝ်ႈဢႃႇယုပေႃး 40 50 60 ယဝ်ႉၼႆ ဝတ်ႉဝႃးၵေႃႈဢမ်ႇၶဝ်ႈ ဢမ်ႇၵႂႃႇၵမ်ၸွမ်းပိူၼ်ႈၼႆ ပိူၼ်ႈတေဝႃႈႁဝ်းၼၼ်ႉၼႃႇ။ ၵူၺ်းၵႃႈ ဢမ်ႇလိူဝ်ပိူၼ်ႈလႆႈလႄႈမိူဝ်းၼၼ်ႉၼႃႇ။ မၢင်ၵေႃႉၵေႃႈ ဢမ်ႇၸႂ်ႈဝႃႈမီးသတ်ႉထႃႇလႄႈ ၶႂ်ႈမိူဝ်း။ ပေႃးထဝ်ႈပေႃးၵႄႇမႃး ပေႃးဢမ်ႇမိူဝ်းၵေႃႈ ၵူဝ်လုၵ်ႈလၢၼ်ဝႃႈ ၵေႃႈၵႃႈၵႃႈတေလႆႈမိူဝ်း။ ဢၼ်ၼႆႉ ယင်းဢမ်ႇတင်ႈၸႂ်တိူဝ်ႉၼႃႇ။ ပေႃးဝႃႈတင်ႈၸႂ်ၶႅၼ်းတေ ၽွၼ်းလီတႄႉတႄႉ ၼင်ႇၵဝ်ႇ ၵုသူဝ်ႇ ဢၼ်ၼႆႉ ထုၵ်ႇတဵၵ်းတဵင်လႄႈ လႆႈမိူဝ်းၵူၺ်းၼင်ႇၵဝ်ႇ။ ဢၼ်ၼၼ်ႉၼႃႇ ပေႃးဝႃႈတၢႆ သၢႆၸႂ်ၶၢတ်ႇၵႂႃႇယဝ်ႉၼႆၵေႃႈ ပေႃးလိူၼ်မႂ်ႇမႃးၼႆၵေႃႈ ပဵၼ်ၼၢင်းၽီ ၸၢႆးၽီ။ ၵေႃႈၼႆ ပေႃးလိူၼ်လွင်ႈမႃးၼႆ ႁၢမ်ႈၵႂႃႇတူၵ်းၼႃးလၢႆးၼႆ ႁဵတ်းၸိူင်ႉၼႆ ပိၼ်ႇၵႂႃႇပိၼ်ႇမႃး တီႈတီႈဢမ်ႇႁူႉၵႃႈႁိုဝ် ဢၢၼ်ႇၼမ်ၼပ်ႉၶပ်ႉမၼ်းလႆႈ ယၢဝ်းတီႈတီႈ။ ၼႆၵေႃႈ ႁဝ်းၵေႃႈ ယၢမ်ႈႁဵတ်းမႃး ပဵၼ်မႃးယဝ်ႉ။ ၵေႃႈၼႆ ပဵၼ်ပဵၵ်ႉတႃႇ ၸႂ်တိတ်း ၸႂ်ႁွႆႈ ၸႂ်ၸပ်း ဢၼ်လႂ်သေဢၼ်ဢၼ် တီႈဢၼ်ႁဝ်းႁဵတ်းႁႃသၢင်ႈမႃးလႄႈ ႁဝ်းဢမ်ႇၽႃႈဢမ်ႇဝၢင်းလႆႈ။ ႁဵတ်းဢၼ်လႂ်ဝႆႉၵေႃႈ ၸႂ်တိတ်းဢၼ်ၼၼ်ႉ၊ မီးၼႃးၵေႃႈ ၸႂ်တိတ်းၼႃး၊ မီးႁိူၼ်းၵေႃႈ ၸႂ်တိတ်းႁိူၼ်း၊ မီးသူၼ်ၵေႃႈ ၸႂ်တိတ်းသူၼ်၊ မီးငိုၼ်းမီးၶမ်းၵေႃႈ ၸႂ်တိတ်းငိုၼ်း ၸႂ်တိတ်းၶမ်း၊ မီးလုၵ်ႈမီးလၢၼ်ၵေႃႈ ၸႂ်တိတ်းလုၵ်ႈတိတ်းလၢၼ်။ မၼ်းၸၢင်ႈၵႂႃႇတၢင်းလႂ်။ ပေႃးတၢႆမႃးၼႆၵေႃႈ မၢင်ပွၵ်ႈၵေႃႈ မႃးပဵၼ်ပဵၵ်ႉတႃႇ ပဵၼ်ပဵၵ်ႉတႃႇယူႇဝႆႉ ၵုမ်ႇၵႃႈ ၶၢင်ဢုတ်ႉၸႃႇငိုၼ်းၶမ်း ၶၢင်ၼႃႈတီႈလၵ်းထၢၼ် ၶၢင်ႁႆႈၼႃးသူၼ်ႁဝ်း။ မၼ်းၵေႃႈယဝ်ႉတႄႉ ပဵၵ်ႉတႃႇမၼ်းမီးလၢႆၸၼ်ႉလၢႆမဵဝ်း မၼ်းမီးဢၢၼ်ႇႁူဝ်ပၢၵ်ႇႁူဝ်ႁဵင်ႁူဝ်မိုၼ်ႇႁူဝ်သႅၼ်မဵဝ်းၼင်ႇၵဝ်ႇ။ ပဵၵ်ႉတႃႇဢၼ်ဝႃႈၼၼ်ႉၵေႃႈ ပေႃးဝႃႈမၼ်းၽိတ်းတိူဝ်ႉၼမ်ၼႆၵေႃႈ မၼ်းတေလႆႈတုၵ်ႉၶၶၢၼ်ၸႂ်ၼမ်ၼၼ်ႉၼႃႇ။ ပေႃးၵႂႃႇၽိတ်းတိူဝ်ႉၺႃးသႃႇသၼႃႇ လႆႈသႄႉလႆႈၼႄးၼႂ်းၵၢၼ်သႃႇသၼႃႇၼႆၵေႃႈ ဢၼ်ၼႆႉတေလႆႈႁပ်ႉဝေႃးတယၢၼ်းၼမ်။ ပေႃးဢမ်ႇလႆႈသႄႉလႆႈၼႄးၼႂ်းၵၢၼ်သႃႇသၼႃႇၼႆၵေႃႈ ပေႃးယူႇယူႇလႄႈ ပေႃႈမႄႈပီႈၼွင်ႉႁဝ်းလႄႈသင် ၸိူဝ်ႉၶိူဝ်းႁဝ်းလႄႈသင် လႆႈႁဵတ်းပူႇၸေႃႇလူႇတၢၼ်းပၼ်လႄႈ ႁူႉၸၵ်းဝႃႈ သႃႇထု ၼႆ ၸင်ႇတေပူၼ်ႉ။ ပေႃးဝႃႈမၵ်းမၼ်ႈၸိုဝ်ႈႁဝ်းယဝ်ႉ ၸိုဝ်ႈဢၼ်တီႈၶဝ်ပဵၼ်ၵႂႃႇ ပေႃးဢမ်ႇမၵ်းမၼ်ႈၼႆ ဢမ်ႇလႆႈၵိၼ်ဝႃႈ ႁဝ်းလူႇႁဝ်းတၢၼ်းသင်ၵေႃႈယဝ်ႉ။ လူႇထိုင်ပေႃႈထိုင်မႄႈ လူႇထိုင် ပီႈၼွင်ႉၸိူဝ်ႉၶိူဝ်းႁဝ်းၼႆႉ ပေႃးဝိပႃႇၵဝူတ်ႈၶဝ်ၼမ်ၼႆ ၶဝ်ဢမ်ႇလႆႈၵိၼ်ဝႃႈ။ ဢၼ်ၸႃႉပဵၼ်ပီႈပဵၼ်ၼွင်ႉႁဝ်း ၸၢတ်ႈလင်ပၢၼ်ၵွၼ်ႇ တီႈဢၼ်ႁဝ်းဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉ မၼ်းဢမ်ႇမီးၼႃႇ။ ၽီၸိူဝ်းၼၼ်ႉၼႃႇ တေမႃးႁိမ်ၵိၼ် ပေႃးဢမ်ႇမၵ်းမၼ်ႈၸိုဝ်ႈၼႆ ပဵၼ်ၼင်ႇၼၼ်။ မၼ်းၵေႃႈပဵၼ်တီႈဢၼ်တုၵ်ႉၶ လမ်းပၢၵ်ႇၶၢၼ်ၸႂ်တႄႉတႄႉ ဢမ်ႇမီးသိူဝ်ႈၽႃႈၶူဝ်းၼုင်ႈၶူဝ်းဝႆ လႆႈၵိၼ်လီလီ တေလႆႈၵဵပ်းၵိၼ်ၼမ်ႉမုၵ်ႈၼမ်ႉလၢႆး ဢၼ်ထူမ်ႇပႅတ်ႈၸွမ်းတႃၸွမ်းတၢင်းၵူၺ်းၼင်ႇၵဝ်ႇ။ မၼ်းၵေႃႈ မၼ်းၼမ်ၼႃႇ ပေႃးတေၶႆႈၵႂႃႇ ဝိပႃႇၵဝူတ်ႈ ႁွင်ႉဝႃႈပဵၵ်ႉတႃႇၼၼ်ႉ။ ၼၼ်ႉၵေႃႈ ႁဝ်းၵေႃႈယၢမ်ႈပဵၼ်မႃး ဢၵုသူဝ်ႇတီႈႁဝ်းလႆႈႁဵတ်းဝႆႉ။ ၵေႃႈၼႆ သတ်းတိရိတ်ႉသၢၼ်ႇ တင်ႈတႄႇပဵၼ်ဝူဝ်း ပဵၼ်ၵႂၢႆး ပဵၼ်မူ ပဵၼ်မႃ ပဵၼ်ၽၢၼ်း ပဵၼ်ၵႂၢင် ပဵၼ်သိူဝ် ပဵၼ်သၢင်ႇသီႈ ပဵၼ်ၸၢင်ႉ ပဵၼ်မႃႉ တူဝ်သွင်တိၼ် သီႇတိၼ် တူဝ်ဝိၼ်ၼိူဝ်ဢႃႇၵၢတ်ႇ တူဝ်ဢမ်ႇမီးတိၼ်ၼႆႉ ပဵၼ်တၵ်းလိူၼ် ပဵၼ်ငူး ပဵၼ်သင်ၸိူဝ်းၼႆႉ ပဵၼ်ၼွၼ် ပဵၼ်ဝူင်ႈ တူဝ်ယူႇၼႂ်းလိၼ် တူဝ်ယူႇၼႂ်းၼမ်ႉ တူဝ်ယူႇတၢင်းၼိူဝ်လိၼ် တူဝ်ယူႇဝိၼ်ဢႃႇၵၢတ်ႇ ပဵၼ်ဝူဝ်း ပဵၼ်ၵႂၢႆး ပဵၼ်သတ်ႉတဝႃႇ တင်းမူတ်းတင်းသဵင်ႈၼႆႉ ၼႆႉမၼ်းၵေႃႈပဵၼ်ဢၵုသူဝ်ႇ ပၢၼ်ၵဝ်ႇ တီႈႁဝ်းလႆႈႁဵတ်းဝႆႉၼင်ႇၵဝ်ႇ။ တႃႇဢၼ်တေၵႂႃႇပဵၼ်ၼၼ်ႉၵေႃႈ ႁဝ်းၵေႃႈလႆႈထွမ်ႇယူႇၵူႈဝၼ်း၊ ႁဵတ်းႁိုဝ်လႄႈတေဢမ်ႇလႆႈၵႂႃႇ၊ ႁဵတ်းႁိုဝ်လႄႈတေပိၵ်ႉဢပႄႇသီႇၽုမ်ႇမိလႆႈ ဢၼ်ဝႃႈၼႆႉ။ ၼႂ်းဢပႄႇသီႇၽုမ်ႇမိၼႆႉ ပဵၼ်ဢၼ်ၼႆႉဢႃႈ။ မၼ်းတုၵ်ႉၶၶၢၼ်ၸႂ် လိူဝ်ဢူၵ်းလိူဝ်ၸႂ်ၼႃႇ။ ပဵၼ်ဝူဝ်းပဵၼ်ၵႂၢႆးၵေႃႈ ဢမ်ႇၸၢင်ႈလၢတ်ႈၵမ်းၼေႃႈ။ ပိူၼ်ႈၸႂ်ႉၵၢၼ်ၸႂ်ႉငၢၼ်း ၸႂ်ႉသႂ်ႇလေႃႉ ၽတ်းၽတ်းဝုပ်ႉဝုပ်ႉတီတီ ႁႂ်ႈၵိၼ်ၵေႃႈ ဢမ်ႇၸၢင်ႈလၢတ်ႈ၊ ထႆၼႃးယူႇ လၢၵ်ႈလေႃႉယူႇ ဢီႈသင်။ ၵႃႈပၢၼ်ၽွင်းယၢမ်းလဵဝ်ၼႆႉ ပိူၼ်ႈပေႃးဢဝ်ထႆၼႃး ပိူၼ်ႈလဵင်ႉဢၼ်သူင်ႇၶၢႆတၢင်းမိူင်းၶႄႇ လဵင်ႉဢၼ်ၵႃႈၶႃႈၵိၼ်ၼႆႉ တီႈၵႄႈ ဢၼ်ၼႆႉ ၵတ်းၵေႃႈဢမ်ႇၸၢင်ႈလၢတ်ႈ မႆႈၵေႃႈဢမ်ႇၸၢင်ႈလၢတ်ႈ ၶႂ်ႈယၢၵ်ႇမဵဝ်းၼႆႉမဵဝ်းၼႃႈၵေႃႈဢမ်ႇၸၢင်ႈလၢတ်ႈ ထႆၼႃးယူႇၵေႃႈဢမ်ႇလႆႈၵိၼ် ဢမ်ႇလႆႈၵိၼ်ၶဝ်ႈမၼ်း။ ၼႆႉ မၼ်းတုၵ်ႉၶၶၢၼ်ၸႂ် ပေႃးၵိူတ်ႇပဵၼ်သတ်ႉတဝႃႇ တင်းမူတ်းတင်းသဵင်ႈၼႆႉ ပဵၼ်ဢၼ်လႂ်ၵေႃႈ တုၵ်ႉၶၶၢၼ်ၸႂ်။ မၢင်ၽဝ်ႇမၢင်တူဝ်ၼႆႉၵေႃႈ မၼ်းမီးတူဝ်ပေႉၵၼ်။ ပေႃးမႃးၵိၼ်တႂ်ႈၵိၼ်ၼိူဝ် မဵဝ်းယႂ်ႇပေႉမဵဝ်းလဵၵ်ႉ မဵဝ်းဢၼ်ယႂ်ႇၵိၼ်ဢၼ်လဵၵ်ႉ မၼ်းမီးတူဝ်ပေႉၵၼ်။ ဢမ်ႇၸႂ်ႈဝႃႈ တေလႆႈၵိၼ် ထၢင်ႇႁၢင်ႈၵိၼ်ၼႆႉ ဢမ်ႇၸႂ်ႈ၊ တေလႆႈတူၺ်းသၢႆႉတူၺ်းၶႂႃ ၵေႃႈၵိၼ်ဢႃႇႁႃႇရၵေႃႈ ပေႃးၵႂႃႇၺႃး ဢၼ်ပိူၼ်ႈမီးၸဝ်ႈၼႆၵေႃႈ ၸဝ်ႈပိူၼ်ႈသမ်ႉ သႂ်ႇတူင်ႇႁဵဝ်ႉဝႆႉ ၵေႃႈသမ်ႉမေႃတၢႆ။ ပေႃးဢမ်ႇၺႃး ဢၼ်မီးၸဝ်ႈၼူၵ်ႉဢၼ်ယႂ်ႇလိူဝ်ၼႆၵေႃႈ ၸၢင်ႈမႃးဢဝ်ၵိၼ်ၵႂႃႇ။ ဢၼ်လႂ်ၵေႃႈ မၼ်းဢမ်ႇလွတ်ႈၽေးဢႃႈ။ ပဵၼ်သတ်ႉတဝႃႇၼႆႉၵေႃႈ ႁဝ်းမႃးဝူၼ်ႉတူၺ်းလီလီ မႃးၶုၵ်းၸႂ်လႆႈတူၺ်းလီလီဝႃႈ မၼ်းၵေႃႈတုၵ်ႉၶ ပေႃးတၢၼ်ႇႁိုဝ်ဝႃႈၼၼ်။ ၼၼ်ႉၵေႃႈ မၼ်းပဵၼ်ဢၵုသူဝ်ႇၵဝ်ႇ တီႈႁဝ်းလႆႈႁဵတ်းဝႆႉ ၼၼ်ႉၼႃႇ။ ၸင်ႇလႆႈဝႃႈ ၵၢၼ်တႃႇတေပွၵ်ႈၶိုၼ်း ဢပႄႇသီႇၽုမ်ႇမိၼၼ်ႉ ယႃႇပေၶုၵ်းၸႂ်လႆႈ ယဝ်ႉၵေႃႈ ယႃႇပေၶိုၼ်းႁဵတ်းထႅင်ႈ။ ၵုသူဝ်ႇၵဝ်ႇ ဢဝ်မိူၼ်ၼင်ႇ ၵုသူဝ်ႇၵဝ်ႇ တီႈဢၼ်ႁဝ်းႁႃး လႆႈႁဵတ်းလႆႈသၢင်ႈဝႆႉၼၼ်ႉ ယႃႇပေလူင်လိုမ်းဝႃႈ ၶုၵ်းၸႂ်လႆႈယူႇသေႇသေႇ ဝႃႈႁဝ်းႁဵတ်းတၢင်းလီသင်ၵေႃႈယဝ်ႉ မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ ၵုသူဝ်ႇတၢင်းလီတၢင်းမျၢတ်ႈ တီႈဢၼ်ႁဝ်းလႆႈၵျၢင်ႉတိုဝ်းၵမ်ဝႆႉ ဢၼ်ၵဝ်ႇၶွင်ႁဝ်းၼၼ်ႉ ၶုၵ်းၸႂ်လႆႈယူႇသေႇသေႇ ယႃႇပေႁႂ်ႈမၼ်းယွတ်ႈယွမ်းၵႂႃႇ။ ၵေႃႈ ဢုၼ်ႇပၼ်ၽြႃးပဵၼ်ၸဝ်ႈဝႃႈဝႆႉ ႁေႃးဝႆႉ ႁဝ်းဝႃႈ ပေႃးႁဝ်းဢမ်ႇဝူၼ်ႉလွင်ႈတၢင်းလင် ဢမ်ႇဝူၼ်ႉလွင်ႈတၢင်းၼႃႈ ၵမ်ႈၼမ်တႄႉ မၼ်းဢဝ်လွင်ႈတၢင်းလင်မႃးဝူၼ်ႉ ပဵၼ်လွင်ႈတုၵ်ႉၶ ၵဝ်လႆႈႁဵတ်းဢၼ်ၼၼ်ႉဝႆႉ ၵဝ်လႆႈႁဵတ်းဢၼ်ၼႆႉဝႆႉ ၵဝ်ၼႅင်ၸႂ် ၼၼ်ႉၼႃႇ မၼ်းလီဢဝ်မႃးဝူၼ်ႉ။ ပေႃးဢဝ်မႃးဝူၼ်ႉၼႆ ႁဝ်းဢမ်ႇပူၼ်ႉလႆႈ ႁဝ်းပွၵ်ႈၶိုၼ်းတၢင်းလင်ၼႆႉတိၵ်းဢႃႈ ပဵၼ်ဢပျႅတ်ႈတၢင်းၽိတ်း။ ၶွင်ၵဝ်ႇၼႆႉ ၶႂ်ႈႁဵတ်းႁၢႆႉႁဵတ်းမိူၵ်ႈသင်ၵေႃႈယဝ်ႉယဝ်ႉ ယႃႇပေၶိုၼ်းဢဝ်မႃးဝူၼ်ႉ ယဝ်ႉၵေႃႈ ယႃႇပေၶိုၼ်းပွၵ်ႈၵႂႃႇႁဵတ်းထႅင်ႈၼၼ်ႉၼႃႇ မၼ်းၵေႃႈတေပူၼ်ႉလႆႈယူႇ။ ၵုသူဝ်ႇမႂ်ႇ တီႈဢၼ်ယၢမ်ႈပႆႇလႆႈၵေႃႈ ၶတ်းၸႂ်ႁႂ်ႈမၼ်းလႆႈ တီႈဢၼ်ႁဝ်းႁဵတ်းယူႇမိူဝ်ႈလဵဝ်။ ၵုသူဝ်ႇၵဝ်ႇ တီႈဢၼ်မီးဝႆႉၵေႃႈ ယႃႇပေႁႂ်ႈမၼ်းႁၢႆ ၶုၵ်းၸႂ်လႆႈသေႇသေႇဝႃႈ ပေႃးၵမ်းလိုၼ်းသုတ်းမႃး ပေႃးဢမ်ႇႁဵတ်းလႆႈ ၵုသူဝ်ႇမႂ်ႇ တီႈတူဝ်ၸဝ်ႈၵဝ်ႇ ဢဵၼ်းဢၢၼ်းႁဵတ်းၵေႃႈ တီႈၵေႇသုတ်းမၼ်းၵေႃႈ ယင်းတေၵိူတ်ႇပဵၼ်ၵူၼ်းယူႇၼၼ်ႉၼႃႇ။ ပေႃးႁဵတ်းၵုသူဝ်ႇတၢင်းလီၵေႃႈ ၽြႃးပဵၼ်ၸဝ်ႈဝႃႈ ယင်းၵေႃႈယင်းသၵ်ႉသႃႇၼၼ်ႉ ပေႃးၵိူတ်ႇပဵၼ်ပႄႇသီႇၽုမ်ႇမိၼႆႉ မၼ်းလႃႇ မၼ်းၼႃႇ ဢမ်ႇၸၢင်ႈႁဵတ်းသင်ဢႃႈ တြႃးၵေႃႈ ဢမ်ႇၸၢင်ႈလႆႈဢႃႈ။ ဢၼ်တီႈႁဝ်းဝႃႈ ၽြႃးၸဝ်ႈၼၼ်ႉ ပေႃးဢမ်ႇၸႂ်ႈ ႁဝ်းတေယူႇၼႂ်းၵႂၢမ်းပမႃႇတ လူင်လိုမ်း ထၢင်ႇဝႃႈ တေဢမ်ႇထဝ်ႈဢမ်ႇၵႄႇ ထၢင်ႇဝႃႈ ဢႃႇယုဢသၢၵ်ႈ တေယိုၼ်းယၢဝ်း ပဵၼ်ႁဵင် ပဵၼ်မိုၼ်ႇ ပဵၼ်သႅၼ်ပီ ပေႃးႁဝ်းဢမ်ႇၽုၵ်ႇၸႂ်လႆႈ ႁဝ်းမီးၵႂၢမ်းပမႃႇတၼႆၵေႃႈ ႁဝ်းတေလိုမ်းတူဝ်လိုမ်းၶိင်းလႄႈ ႁဝ်းဢမ်ႇၽုၵ်ႇၸႂ်လႆႈ တႃႇတေႁဵတ်းတၢင်းလီဢႃႈ။ ၵုမ်ႇၵႃႈမိုတ်ႈမူဝ်းသုမ်ႇတၼ် ႁဵတ်းဢၵုသူဝ်ႇယူႇတိၵ်းတိၵ်း ပေႃးႁဝ်းဢမ်ႇၽုၵ်ႇၸႂ်လႆႈ။ ပေႃးႁဝ်းၽုၵ်ႇၸႂ်လႆႈမႃးၵေႃႈ ႁဝ်းတေၼႅတ်ႈ ႁဝ်းတေၵူဝ် တၢင်းလီဢၼ်တေႁဵတ်းႁႂ်ႈသဵၼ်ႈတၢင်းႁဝ်းၵႂႃႇ တၢင်းလီတၢင်းမျၢတ်ႈၼၼ်ႉၼႆၵေႃႈ ႁဝ်းတေၽုၵ်ႇၸႂ်လႆႈႁဵတ်း။ ၼိုင်ႈ သွင်မႃးၼႆၵေႃႈ ႁဝ်းမီးၵႂၢမ်းၸဵပ်းမႆႈၶႆႈၼၢဝ် ပဵၼ်ထမ်ႇမတႃႇ၊ ႁဝ်းတေဢမ်ႇပူၼ်ႉလွင်ႈတၢင်းၸဵပ်းၶႆႈမႆႈၼၢဝ်လႆႈ။ ၽႂ်ၵေႃႈယဝ်ႉဢႃႈ ႁဝ်းဝႃႈ ၼႂ်းလူၵ်ႈလေႃးၵ မီးငိုၼ်းမီးၶမ်း ပဵၼ်သထေးလူင် ပဵၼ်ၶုၼ်ႁေႃၶမ်းလူင်ၵေႃႈ မီးယူႇ တၢင်းမႆႈ တၢင်းၶႆႈ တၢင်းပဵၼ် ႁဝ်းၵေႃႈႁၼ်မႃးတႂ်ႈတႃယူႇ။ ပေႃးႁဝ်းဢမ်ႇၶုၵ်းၸႂ်လႆႈ ႁဝ်းထၢင်ႇဝႃႈ ႁဝ်းတိုၵ်ႉတေယူႇလီယူႇသေႇသေႇ ႁဝ်းတေမီးႁႅင်းယူႇသေႇသေႇ ႁဝ်းယင်းတိုၵ်ႉဢမ်ႇပႆႇၸဵပ်းမႆႈၶႆႈၼၢဝ်ငၢႆႈငၢႆႈ ႁဝ်းမီးယႃႈယႃလီ ႁဝ်းမီးၶွင်လီၼႆႉ ႁဝ်းၵေႃႈတေထၢင်ႇယႂ်ႇ ႁဝ်းၵေႃႈတေယူႇလူၺ်ႈၵႂၢမ်းပမႃႇတ လူင်လိုမ်း ၶႂ်ႈၵိၼ်သင်ၵေႃႈၵိၼ်ၵႂႃႇတိၵ်းတိၵ်း။ ၵမ်ႈၼမ်တႄႉ ပေႃးဝႃႈ လိူတ်ႈလူမ်းဢၼ်ဝႃႈၼၼ်ႉ ပေႃးဢၼ်မႅၼ်ႈမၼ်း မၼ်းသမ်ႉဢမ်ႇၸႂ်ႈၵိၼ်ၼင်ႇၵဝ်ႇ၊ မၼ်းၵိၼ်ဢၼ်လွင်ႈဢၼ်မႅၼ်ႈၵွႆးၵွႆးဢႃႈ၊ ပေႃးၵိၼ်ယဝ်ႉၵေႃႈပဵၼ်ဢႃႈ ၵမ်းၼႆႉ။ ၼႆႉ ပေႃးႁဝ်းလူင်လိုမ်းၵေႃႈ ၼင်ႇၼၼ်ၼႃႇ၊ ဝၢၼ်တီႈသူပ်း ၶူပ်းတီႈတွင်ႉၼၼ်ႉၼႃႇ၊ ၸဵပ်းတီႈၼိူဝ်ႉတီႈတူဝ်ၼၼ်ႉၼႃႇ၊ လိူတ်ႈလူမ်းမၼ်းမၢၼ်ႇမႃးၵေႃႈ ပဵၼ်ဢႃႈ၊ ပဵၼ်တႂ်ႈပဵၼ်ၼိူဝ်မႃး။ တႃႇပၢၼ်ၽွင်းယၢမ်းလဵဝ်တႄႉ ၶႅၼ်းႁၢႆႉ၊ ဢႃႇလႃႇတၢင်းၵိၼ် ၵူႈၸိူဝ်ႉၵူႈလွင်ႈ ပိူၼ်ႈသႂ်ႇယုၵ်ႉသႂ်ႇယႃ တေႃႇထိုင်ပဵၼ်ၶဝ်ႈပဵၼ်ၼမ်ႉ ၼင်ႇႁိုဝ်မၼ်းတေလႆႈၸဵဝ်းၶၢႆဝႆး ၼင်ႇႁိုဝ်လႄႈမၼ်းတေႁၢင်ႈလီ ပိူၼ်ႈၵေႃႈသႂ်ႇယႃ ႁႂ်ႈမၼ်းၸဵဝ်းလႆႈၶၢႆ။ တႃႇပၢၼ်ၽွင်းယၢမ်းလဵဝ်ၼႆႉ ပိူၼ်ႈၶေႉၶဵင်ႇၵၼ်လွင်ႈမၢၵ်ႈမီး ပၢႆးမၢၵ်ႈမီး၊ ပိူၼ်ႈၶေႉၶဵင်ႇၵၼ်လွင်ႈတေႃႇသူႈ ၶႃႈႁႅမ်တၢႆၵၼ်ၼႆႉ ပိူၼ်ႈပေႃးၶေႉၶဵင်ႇၵၼ်ယဝ်ႉ၊ ပိူၼ်ႈၶေႉၶဵင်ႇၵၼ်ပၢႆးမၢၵ်ႈမီး မိူဝ်ႈလဵဝ်ၼႆႉ။ ပေႃးၶေႉၶဵင်ႇမႃးၼင်ႇၼၼ်ယဝ်ႉၼႆႉ ၵူၼ်းၼႆႉမၼ်းၼမ်ၶိုၼ်ႈတိၵ်းတိၵ်းၼႃႇ။ ဢႃႇလႃႇတၢင်းၵိၼ်ၼၼ်ႉၵေႃႈ သႂ်ႇယႃတိၵ်းတိၵ်းၼႃႇ၊ ပေႃးသႂ်ႇယႃၼႆၵေႃႈ ၵိၼ်ၵႂႃႇတိၵ်းတိၵ်းၵေႃႈ ၵူၼ်းထဝ်ႈၵိၼ်ၵေႃႈ ၸဵဝ်းတၢႆ၊ ပေႃးဢမ်ႇၸဵဝ်းတၢႆၵေႃႈ ယေႃးၵႃႇၼႆႉၼမ်။ ဢၼ်ၸဵဝ်းတၢႆၼႆႉ မၼ်းယႃၵေႃႈတၢႆ ပွႆႇမၼ်းပဵၼ်ဢွၵ်ႇၼႆၵေႃႈတၢႆဢႃႈ၊ တၢႆမၼ်းမႃးၼႃႇ။ ပေႃးငိုၼ်းၼႃႇ ပေႃးငိုၼ်းၼမ်ၵေႃႈယႃ၊ ပေႃးယႃၵေႃႈ ယေႃးၵႃႇၵေႃႈၼမ်ဢႃႈ၊ ယေႃးၵႃႇၵေႃႈၼမ်ၸွမ်းဢႃႈ။ ၵမ်းမဵဝ်းၼိုင်ႈပဵၼ်မဵဝ်းၼိုင်ႈ၊ ၸဵပ်းတီႈႁူဝ်ၵိၼ် ၵိၼ်ၶဝ်ႈၵႂႃႇပဵၼ်တီႈတွင်ႉ လႅၵ်ႈလၢႆႈၶၢႆႉၵႂႃႇၵူႈတီႈ။ ၵမ်းပဵၼ်ဢေႇပႅတ်ႉဝႃႈ ၵမ်းပဵၼ်ၼလူင်းယေႃးၵႃႇဝႃႈ ပဵၼ်တူၺ်းတူဝ်းဝႃႈ ပဵၼ်သီႇသူဝ်ႇဝႃႈ ၸိူဝ်းၼႆႉ ပဵၼ်ဢသႃႇဢဵင်ႇဝႃႈ ပဵၼ်ၵႅၼ်ႇသိူဝ်ႇဝႃႈ မႃးမူတ်းယဝ်ႉ ၵမ်းၼႆႉ။ ပေႃးလုၵ်ႈဢွၼ်ႇၵိၼ်ႁႂ်ႈမၼ်းၸဵဝ်းယႂ်ႇ ၸဵဝ်းသုင်၊ လုၵ်ႈဢွၼ်ႇၵႃႈပၢၼ်ၽွင်းယၢမ်းလဵဝ် 11 12 ၵေႃႈယႂ်ႇ။ ဢၼ်ၼႆႉၵေႃႈ ပိူဝ်ႈဝႃႈ ဢႃႇႁႃႇရတၢင်းၵိၼ်ၼႆႉ မၼ်းပဵၼ်ငဝ်ႈမၼ်းၼင်ႇၵဝ်ႇ။ ၸွင်ႇတေဝႃႈ ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ် ဢၼ်ဝႃႈၼၼ်ႉ ယေႃးၵႃႇသၢမ်ပိူင်။ ၸႂ်ဝူၼ်ႉၶႂ်ႈၵိၼ် သူပ်းသမ်ႉလၢတ်ႈဢွၵ်ႇ တူဝ်သမ်ႉလႆႈႁဵတ်း။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈသတိ လွင်ႈယူႇ လွင်ႈသဝ်း လွင်ႈၵိၼ် ဢၼ်လႂ်မၼ်းထုၵ်ႇ ဢၼ်လႂ်မၼ်းမႅၼ်ႈ။ လိူတ်ႈလူမ်းႁဝ်းမၼ်းတုမ်ႉတိူဝ်ႉ လႄႈၵေႃႈ ႁဝ်းလူဝ်ႇမေႃယူႇသဝ်း မိူဝ်ႈဢၼ်ႁဝ်းလႆႈမႃးၶၼ်ႇထႃႇ တႃႇတေပဵၼ်ၶိူင်ႈတိုဝ်းၵမ် တႃႇတေႁဵတ်းႁႂ်ႈႁဝ်းဢွၵ်ႇပူၼ်ႉတုၵ်ႉၶလႆႈၼႆႉ လိူဝ်သေၶၼ်ႇထႃႇၵူၼ်းၼႆႉ မၼ်းသၢင်ႇထုၵ်ႇ မၼ်းမီးၶၼ်ႇထႃႇတဵမ်ထူၼ်ႈ၊ ၶၼ်ႇထႃႇႁႃႈပိူင်ၼႆႉ မၼ်းတဵမ်ထူၼ်ႈဢႃႈ။ ႁၼ်ၵေႃႈႁၼ်ၸဵပ်း ႁူႉၵေႃႈႁူႉၸဵပ်း ႁပ်ႉၵေႃႈႁပ်ႉၸဵပ်း တွင်းၵေႃႈတွင်းၸဵပ်း ၸဵပ်းတီႈဢၼ်မၼ်းလႅၵ်ႈလၢႆႈၶၢႆႉယူႇၼၼ်ႉၵေႃႈႁူႉ။ ၼႆႉႁဝ်းဝႃႈ ၶၼ်ႇထႃႇႁႃႈပိူင် မၼ်းပဵၼ်ၶိူင်ႈမိုဝ်း တႃႇတေႁဵတ်းႁႂ်ႈႁဝ်းၵႂႃႇၾင်ႇၼႃႈ တႃႇတေပဵၼ်ၽဝ်ၵိလေႇသႃႇလူင်ၼႆႉ တေလႆႈၸႂ်ႉၶိူင်ႈမိုဝ်း ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်တူဝ်တုၵ်ႉၶၶၢၼ်ၸႂ်လူင်။ ပေႃးဢမ်ႇၸႂ်ႉတူဝ်ၼႆႉ ပဵၼ်ၶိူင်ႈမိုဝ်းတၢၼ်ႇ ႁဝ်းတေႁၼ်ဢတ်ႉတငဝ်ႈ ဢၵျွင်းတုၵ်ႉၶၼႆႉ ဢမ်ႇႁၼ်လႆႈ။ မၼ်းၵႂႃႇလၵ်ႉသိူင်ႇဝႆႉ ၵႂႃႇၼွၼ်းဝႆႉ ဢမ်ႇပႆႇတိုၼ်ႇတိူဝ်ႉ။ ဢတ်ႉတတူဝ်ၼႆႉ မၼ်းၼွၼ်းဝႆႉ။ ပေႃးမိူဝ်ႈလႂ် ၶၼ်ႇထႃႇႁႃႈပိူင် ပဵၼ်ၶိူင်ႈတိုဝ်းၵမ်မႃးယဝ်ႉၼႆ ဢတ်ႉတၼႆႉ မၼ်းၸင်ႇတေတိုၼ်ႇ ဢဝ်မႃးပဵၼ်တူဝ်ၵဝ် ၸႂ်ၵဝ် ၸဵပ်းၵဝ် တွင်းၵဝ် လႅၵ်ႈလၢႆႈၶွင်ၵဝ်ၼႆႉ။ ဢၼ်ၼႆႉ ႁူႉႁၼ်လီလီလီဝႃႈ ဢေႃႈ ငဝ်ႈမၼ်းတႄႉတႄႉ ပဵၼ်ဢတ်ႉတ။ ပေႃးႁဝ်းဢမ်ႇၸႂ်ႉပိုင်ႈဢိင်ၼိူဝ်ၶၼ်ႇထႃႇႁႃႈပိူင်ၼႆႉ တၢၼ်ႇႁဝ်းတေႁၼ်ငဝ်ႈဢၵျွင်းတုၵ်ႉၶ ႁွင်ႉဝႃႈဢတ်ႉတၼႆႉ ဢမ်ႇႁၼ်လႆႈ။ ၸွင်ႇတီႈဝႃႈႁဝ်းမႃးၼႆႉ မၼ်း လႆႈမႃးၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ၼမ်ႉတွၼ်းၽွၼ်းလီတႄႉတႄႉၼႃႇ။ ပေႃးဢမ်ႇႁၼ်တုၵ်ႉၶတီႈသုတ်းၵေႃႈ မၼ်းဢမ်ႇႁၼ်ငဝ်ႈဢၵျွင်းတုၵ်ႉၶတီႈသုတ်းၼၼ်ႉၼႃႇ။ ဢၼ်ၼႆႉၵေႃႈ ပေႃးႁဝ်းၶုၵ်းၸႂ်လႆႈယူႇ ၵူႈမိူဝ်ႈၵူႈဝၼ်းၼႆႉၵေႃႈ ႁဝ်းၵေႃႈတေဢမ်ႇလူင်လိုမ်း၊ ႁဝ်းတေဢမ်ႇယူႇၼႂ်းၵႂၢမ်းပမႃႇတလူင်လိုမ်း။ ၵမ်းၼႆႉ ႁဝ်းမီးၵႂၢမ်းတၢႆပဵၼ်ထမ်ႇမတႃႇ ႁဝ်းတေဢမ်ႇပူၼ်ႉလွင်ႈၵႂၢမ်းတၢႆလႆႈ။ ႁၼ်လုၵ်ႈ ႁၼ်လၢၼ် ႁၼ်ပီႈ ႁၼ်ၼွင်ႉ ႁိမ်းႁွမ်းႁဝ်း မေးႁဝ်း ၽူဝ်ႁဝ်း လုၵ်ႈႁဝ်း လၢင်းႁဝ်း ပေႃႈႁဝ်း မႄႈႁဝ်း ပီႈႁဝ်း ၼွင်ႉႁဝ်း လၢၼ်ႁဝ်း တႆးၵေႃႉတႆးသဵဝ်ႇႁဝ်း ၸိူဝ်းၼႆႉ ဢၼ်ၼုမ်ႇလိူဝ်ႁဝ်း ဢၼ်ၵႄႇလိူဝ်ႁဝ်း ဢၼ်ပဵင်းႁဝ်း ဢမ်ႇမီးၽႂ်လွတ်ႈလႆႈတၢင်းတၢႆ။ ႁဝ်းထၢင်ႇဝႃႈ ထဝ်ႈမႃးၵေႃႈတၢႆလႄႈ မၼ်းဢမ်ႇဝႃႈလႆႈ။ မၢင်ၵေႃႉ ဢၼ်ပိူၼ်ႈၼုမ်ႇလိူဝ်ႁဝ်းၵေႃႈ တၢႆၼင်ႇၵဝ်ႇ၊ ဢၼ်ပိူၼ်ႈလဵၵ်ႉဢွၼ်ႇလိူဝ်ႁဝ်းၵေႃႈ တၢႆၼင်ႇၵဝ်ႇ။ ဢၼ်ပဵၼ်လုၵ်ႈပဵၼ်လၢၼ်ႁဝ်းၼႆႉၵေႃႈ တၢႆၼင်ႇၵဝ်ႇ၊ ဢၼ်ဢႃႇယုဢသၢၵ်ႈပဵင်းႁဝ်းၼႆႉၵေႃႈ တၢႆၼင်ႇၵဝ်ႇ။ မုၼ်ၸဝ်ႈမီးတြႃးတၢၼ်ႇႁိုဝ်ၵေႃႈ တၢႆၼင်ႇၵဝ်ႇ၊ ႁၢင်ႈလီတၢၼ်ႇႁိုဝ်ၵေႃႈ ဢမ်ႇပူၼ်ႉတၢႆ၊ ႁၢင်ႈၸႃႉတၢၼ်ႇႁိုဝ်ၵေႃႈ ဢမ်ႇပူၼ်ႉတၢႆ၊ ၵူၼ်းယိင်းၵေႃႈတၢႆ ၵူၼ်းၸၢႆးၵေႃႈတၢႆ မုၼ်ၸဝ်ႈၵေႃႈတၢႆ ၼၢႆးၶၢဝ်ၵေႃႈတၢႆ ၶုၼ်ဝၢၼ်ႈၶုၼ်မိူင်းၵေႃႈတၢႆ၊ ၵတ်ႉၶႅၼ်ႇတၢၼ်ႇႁိုဝ်ၵေႃႈ ဢမ်ႇပူၼ်ႉတၢင်းတၢႆ။ ၼႆႉ ႁၼ်တႂ်ႈတႃႁဝ်းမႃး ဢဝ်သေႇသေႇ ပေႃးဢမ်ႇဝဵၼ်ႉဝူင်ႈဝဵၼ်ႉလိူၼ် ပေႃးဢမ်ႇဝဵၼ်ႉဝၼ်း မၢင်တီႈမၢင်ပွၵ်ႈ တၢႆယူႇၵူႈဝၼ်းဢႃႈ။ ႁဝ်းယူႇၼႂ်းဝဵင်းလူင်တႄႉၵေႃႈ တၢႆယူႇၵူႈဝၼ်းၼိုင်ႈၼႃႇ။ ပေႃးဢမ်ႇၸႂ်ႈၵေႃႈ ဝူင်ႈလႂ် ၼိုင်ႈၵေႃႉ သွင်ၵေႃႉ သၢမ်ၵေႃႉ 1 လိူၼ် ဢၼ်တၢႆၵေႃႈတၢႆ ဢၼ်ၵိူတ်ႇၵေႃႈၵိူတ်ႇယူႇတိၵ်းတိၵ်းဢႃႈ။ ဢၼ်ၼႆႉ မၼ်းပဵၼ်ထမ်ႇမတႃႇ ဝၼ်းၼိုင်ႈၸဝ်ႉၸဝ်ႉ ႁဝ်းၵေႃႈ ႁဝ်းဢမ်ႇလွတ်ႈၼင်ႇၵဝ်ႇ။ ၼႆႉ ပေႃးႁဝ်းဢဝ်မႃးပဵၼ်သင်ႇဝေႇၵတြႃး ဢဝ်မႃးဝူၼ်ႉ ဢေႃႈ ၵဝ်ၵေႃႈတေတၢႆ မိူဝ်ႈလဵဝ် ဢၼ်တီႈၵဝ်ဢမ်ႇပႆႇႁဵတ်းတူဝ်ၼႆႉ မီးဢၼ်လႂ်ၽွင်ႈၼေႃႈ၊ ၵဝ်တေၼႅတ်ႈႁဵတ်းၼႅတ်ႈႁိမ် ဢၼ်မၼ်းတေၵႂႃႇၸွမ်းၵဝ်လႆႈၼႆႉ ၵဝ်တေၼႅတ်ႈႁိမ်ၼႅတ်ႈႁဵတ်းဝႆးဝႆး။ ၸွင်ႇတေဝႃႈ ဢၼ်မၼ်းမႅၼ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၵေႃႈ မၼေႃးၵုသူဝ်ႇ တီႈႁဵတ်းယူႇမိူဝ်ႈလဵဝ်ၼႆႉ ၼႆႉ မႅၼ်ႈလိူဝ်ပိူၼ်ႈ။ ၵုသူဝ်ႇတၢင်းလီ တၢင်ႇၸိူဝ်ႉတၢင်ႇလွင်ႈ ႁဝ်းလႆႈလူႇလႆႈတၢၼ်း ဢဝ်ဢုတ်ႉၸႃႇငိုၼ်းၶမ်းလူႇၼႆႉၵေႃႈ ႁဵတ်းႁႂ်ႈႁဝ်းပဵၼ်ၽဝၵူၼ်း ၽဝၽီဝႆႉၼင်ႇၵဝ်ႇ။ မၼ်းၵေႃႈႁႂ်ႈဢမ်ႇပူၼ်ႉတၢင်းတၢႆ ဢမ်ႇပူၼ်ႉတၢင်းတုၵ်ႉၶ။ ၵုသူဝ်ႇတၢင်းၸႂ်ၼႆႉ မၼ်းတေႁဵတ်းႁႂ်ႈႁဝ်းပူၼ်ႉတုၵ်ႉၶ တေႁွတ်ႈၸွတ်ႇထိုင်ၼိပ်ႉပၢၼ်ႇ တီႈၵတ်းယဵၼ် တီႈလပ်းဢပႄႇသီႇၽုမ်ႇမိလႆႈ ပိုတ်ႇပတူၼိပ်ႉပၢၼ်ႇ ၼႆႉႁွင်ႉဝႃႈ မၼ်းမႅၼ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈၼႆႉ ပဵၼ်မၼေႃးၵုသူဝ်ႇ ပဵၼ်ဝိပသ်သၼႃႇၼႆႉ ၼႆႉ ႁဵတ်းႁႂ်ႈႁဝ်းပူၼ်ႉတုၵ်ႉၶ ႁဵတ်းႁႂ်ႈႁဝ်းထိုင်ၼိပ်ႉပၢၼ်ႇ တီႈၵတ်းယဵၼ်လႆႈ။ ၼႆႉ ပေႃးႁဝ်းၶုၵ်းၸႂ်လႆႈယူႇ ႁဝ်းၵေႃႈတေဢမ်ႇလူင်တူဝ်လိုမ်းၶိင်း ႁဝ်းတေဢမ်ႇမီးၵႂၢမ်းပမႃႇတ ႁဝ်းတေၶုၵ်းၸႂ်လႆႈ ၵဝ်ၵေႃႈတေလႆႈတၢႆဝၼ်းၼိုင်ႈၸဝ်ႉၸဝ်ႉ။ ၵဝ်တေတင်ႈၸႂ်ႁဵတ်း မႆႈဝၸီႇသုၸရိတ်ႈ ႁဝ်းတင်ႈၸႂ်ႁဵတ်း မၼေႃးသုၸရိတ်ႈ ဝၸီႇသုၸရိတ်ႈ ၵႃႇယသုၸရိတ်ႈ ၸႂ်ဝူၼ်ႉလီ သူပ်းလၢတ်ႈလီ တူဝ်ႁဵတ်းလီ ၸႂ်ၵုသူဝ်ႇ တၢင်းလၢတ်ႈၵေႃႈပဵၼ်ၵုသူဝ်ႇ ၵၢၼ်တီႈႁဵတ်းယူႇၼၼ်ႉၵေႃႈပဵၼ်ၵုသူဝ်ႇ။ မိူဝ်ႈပႆႇႁွတ်ႈၸွတ်ႇထိုင်ၼိပ်ႉပၢၼ်ႇတီႈၵတ်းယဵၼ်ၼၼ်ႉၼႆၵေႃႈ တေလႆႈႁဵတ်းၵုသူဝ်ႇ။ ပေႃးႁွတ်ႈၸွတ်ႇထိုင်ၼိပ်ႉပၢၼ်ႇတီႈၵတ်းယဵၼ် ဢမ်ႇပဵၼ်ၽဝမႂ်ႇ ၵၢၼ်တႃႇတေႁဵတ်းၼၼ်ႉ ဢမ်ႇမီးယဝ်ႉၼႆတႄႉၵေႃႈ ၵုသူဝ်ႇႁဵတ်းၵေႃႈ ႁဵတ်းပဵၼ်ၵရိယႃႇမၼ်းၵူၺ်းၼင်ႇၵဝ်ႇ။ လႆႈၸၢမ်ႇၵုသူဝ်ႇမႂ်ႇ တီႈတူဝ်ၸဝ်ႈၵဝ်ႇႁဵတ်းဝႆႉ။ မိူၼ်ၼင်ႇၼၢင်းဝိသႃႇၶႃႇ မိူၼ်ၼင်ႇဢၼႃႇထပိၼ်ႇတိၵသထေးၶဝ် မိူၼ်ၼင်ႇၶုၼ်ႁေႃၶမ်းပိမ်ႇပိသႃႇရ ၸိူဝ်းၼႆႉ ၵုသူဝ်ႇၶဝ်ႁဵတ်းဝႆႉ ပေႃးတၢၼ်ႇၼၼ်ႉတၢၼ်ႇလိူဝ် သၢင်ႈဝတ်ႉသၢင်ႈဝႃး လူႇတၢၼ်းသင်ႇၶႃႇ မီးၽြႃးပဵၼ်ၸဝ်ႈ ပဵၼ်ငဝ်ႈ။ မိူၼ်ၼင်ႇၼၢင်းဝိသႃႇၶႃႇၼႆႉၵေႃႈ လူႇၵူႈဝၼ်းၵူႈဝၼ်း တေႃႇထိုင်ဢႃႇယုဢသၢၵ်ႈ သၢႆၸႂ်ပေႃးသုတ်းသဵင်ႈၵႂႃႇ ပဵၼ်ၵူၼ်းလုမ်းလႃးသင်ႇၶႃႇရႁၢၼ်း တင်းမူတ်းတင်းသဵင်ႈ။ ထိုင်မၼ်းၼၢင်းသဵင်ႈၵၢမ်ႇၵႂႃႇယဝ်ႉၼႆၵေႃႈ ၵႂႃႇႁပ်ႉၵုသူဝ်ႇမႂ်ႇ။ ၵုသူဝ်ႇမႂ်ႇပဵၼ်သင်လႃႇ၊ ၵုသူဝ်ႇဢၼ်တေလႆႈႁဵတ်းဝႆႉ ပိူၼ်ႈႁွင်ႉဝႃႈ လေႃးၵုတ်ႉတရၵုသူဝ်ႇ တႃႇပဵၼ်ၵုသူဝ်ႇ ပဵၼ်သေႃးတႃႇပၼ်ႇၼၼ်ႉၼႃႇ ၵႂႃႇႁပ်ႉဢၼ်ၼၼ်ႉၵူၺ်း။ ၵုသူဝ်ႇလႆႈလူႇလႆႈတၢၼ်းလႆႈသင်ဝႆႉၼႆၵေႃႈ လူႇတၢၼ်းပုၼ်ႈတႃႇသႃႇသၼႃႇၵႂႃႇၵူၺ်း။ ၵုသူဝ်ႇတူဝ်ၼၼ်ႉၼႆႉ လႆႈႁပ်ႉၵုသူဝ်ႇမႂ်ႇ တီႈပဵၼ်သေႃးတႃႇပၼ်ႇၼၼ်ႉ သမ်ႉမႅၼ်ႈလွၼ်ႉတွၼ်းၵႄႈလိူဝ် ဢၼ်လႆႈလူႇလႆႈတၢၼ်းၼင်ႇၵဝ်ႇ။ ဢၼႃႇထပိၼ်ႇၵေႃႈ မိူၼ်ၼင်ႇၼၼ်၊ မိူၼ်ၼင်ႇၶုၼ်ႁေႃၶမ်းပိမ်ႇပိသႃႇရၵေႃႈ မိူၼ်ၼင်ႇၼၼ်။ ၼႆႉ လႄႈၵေႃႈ ႁပ်ႉၵုသူဝ်ႇမႂ်ႇ ႁွင်ႉဝႃႈ ၵုသူဝ်ႇတီႈပဵၼ်ဢရိယႃႇ သေႃးတႃႇပၼ်ႇၼၼ်ႉၼႃႇ။ ၵေႃႈၼႆ ႁဝ်းမီးၵႂၢမ်းလႆႈၽၢတ်ႇယၢၼ် တီႈႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ပဵၼ်ထမ်ႇမတႃႇ။ ႁဝ်းတေပူၼ်ႉလွင်ႈတၢင်းၽၢတ်ႇယၢၼ်ဢၼ်ၼႆႉတႄႉ ဢမ်ႇပူၼ်ႉလႆႈ၊ ဢမ်ႇၽၢတ်ႇလိပ်းၵေႃႈ တိုၼ်းၽၢတ်ႇတၢႆ။ ပေႃးဝႃႈၽၢတ်ႇလိပ်းၼႆႉ မီးလုၵ်ႈမီးလၢင်း ယႂ်ႇသုင်ၵႃႈမႃး ႁဵၼ်းလိၵ်ႈႁဵၼ်းလၢႆးတဵမ်ထူၼ်ႈၼႃႇ။ ပေႃးႁဝ်းဝႃႈ ၵႂႃႇပဵၼ်ၶူၺ်ပိူၼ်ႈၼႆၵေႃႈ ၽၢတ်ႇယဝ်ႉ ၵႂႃႇယူႇႁိူၼ်းပိူၼ်ႈ ၵႂႃႇပဵၼ်ပႂ်ႉပိူၼ်ႈၼႆၵေႃႈ ၽၢတ်ႇယဝ်ႉ ၵႂႃႇယူႇပဵၼ်ပႂ်ႉပိူၼ်ႈ ၼႆႉႁွင်ႉဝႃႈၽၢတ်ႇလိပ်း။ ၵႂႃႇယူႇၵႆၵႆ ဢမ်ႇၵေႃႈ ယူႇၵေႃႉမိူင်းမိူင်း ၼႆႉႁွင်ႉဝႃႈၽၢတ်ႇလိပ်း။ ႁဝ်းတိုၼ်းတေလႆႈၽၢတ်ႇမၼ်ႈမၼ်ႈ ႁဝ်းလဵင်ႉလဵၵ်ႉမႃးတင်ႈတႄႇ ၽႃႇတိၼ်ယမ်ႉၶိုပ်ႈၼၼ်ႉ ႁဝ်းလဵင်ႉလုၵ်ႈလူလုမ်းလႃးမႃး လဵင်ႉဢၼ်လီ သွၼ်ဢၼ်လီ ပၼ်ဢၼ်လီၼႆႉ ထိုင်တီႈမၢၵ်ႇမႆႉသုၵ်းမႃးၼႆႉၵေႃႈ ၵႃႈတေလႆႈဝိတ်းပၼ်ပိူၼ်ႈၵိၼ် တေလႆႈပၼ်ပိူၼ်ႈၵိၼ်ၽွင်ႈ ၼၼ်ႉၼႃႇ ႁဝ်းၵေႃႈတေလႆႈၽၢတ်ႇလိပ်း။ ပေႃးႁဝ်းႁူႉႁၼ်တွင်းဝႆႉ ႁဝ်းတေဢမ်ႇသေၸႂ် ႁဝ်းတေဢမ်ႇၼွႆႉၸႂ်ဝႃႈ ၵဝ်ၵၢၼ်ႉလဵင်ႉလူလုမ်းလႃးမႃး ပေႃးယႂ်ႇၵႃႈသုင်မႃး မီးပိင်ႇၺႃႇတၢင်းႁူႉ မေႃႁဵတ်းမေႃၵႃႉမေႃၶၢႆ မီးလိၵ်ႈမီးလၢႆးမႃး သမ်ႉၵႂႃႇယူႇၵပ်းပိူၼ်ႈၼႆႉ ဢၼ်ၼႆႉႁဝ်းတေဢမ်ႇၼွႆႉၸႂ် ႁဝ်းတိုၼ်းႁူႉတူဝ်ဝႆႉသေႇသေႇဝႃႈ ၵူၼ်းႁဝ်းၼႆႉ တၢၼ်ႇဝႃႈတေဢမ်ႇၽၢတ်ႇၵၼ်ၼႆႉ ဢမ်ႇမီး။ ၼႆႉႁဝ်းတေယူႇလူၺ်ႈၵႂၢမ်းပမႃႇတလူင်လိုမ်း ၵေႃႈလႆႈၽၢတ်ႇတၢႆၼႆႉၼႃႇ။ ပေႃးဝႃႈမၼ်းတိုၵ်ႉၼုမ်ႇတိုၵ်ႉၵမ် တိုၵ်ႉႁၢင်ႈလီႁၢင်ႈငၢမ်းယူႇ ယင်းတိုၵ်ႉပဵၼ်ဝၢဝ်ႇပဵၼ်သၢဝ် ယင်းတိုၵ်ႉလီလူလီတူၺ်းယူႇ၊ မၢင်ၵေႃႉၵေႃႈ ယင်းတိုၵ်ႉပဵၼ်လုၵ်ႈဢွၼ်ႇလီႁၵ်ႉယူႇ လီၸုပ်ႇလီၼူမ်ယူႇ၊ ပဵၼ်ဝၢဝ်ႇပဵၼ်သၢဝ် တိုၵ်ႉႁၢင်ႈလီႁၢင်ႈငၢမ်း ယင်းပႆႇတႄႇၼႃႈႁိူၼ်းတိူဝ်ႉ၊ ဢမ်ႇၼၼ်ၵေႃႈ တႄႇၼႃႈႁိူၼ်းတိုၵ်ႉမႂ်ႇမႂ်ႇ၊ ဢမ်ႇၼၼ်ၵေႃႈ တႄႇၼႃႈႁိူၼ်းယဝ်ႉ မီးလုၵ်ႈမႂ်ႇမႂ်ႇ တိုၵ်ႉႁဵတ်းတိုၵ်ႉသၢင်ႈလီယူႇ သမ်ႉမႃးတၢႆၵႂႃႇ။ ၼႆႉ ပေႃးႁဝ်းဢမ်ႇႁူႉဢမ်ႇၽိုၵ်းဝႆႉၼႆၵေႃႈ ႁဝ်းၵေႃႈသမ်ႉတေၼွႆႉၸႂ်။ ဢေႃႈ မၼ်းယင်းတိုၵ်ႉၼုမ်ႇ ယင်းတိုၵ်ႉဢွၼ်ႇယူႇ ဢမ်ႇထုၵ်ႇလီတၢႆသေဢိတ်းၼေႃႈ ၼႆ ဢဝ်မႃးပဵၼ်တၢင်းတုၵ်ႉၶ။ ဢေႃႈ တိုၵ်ႉပဵၼ်ဝၢဝ်ႇပဵၼ်သၢဝ်ယူႇ ၼႃႈႁေႃတေႃႇႁိူၼ်းၵေႃႈ ဢမ်ႇပႆႇလႆႈတႄႇလႆႈသၢင်ႈ ဢေႃႈ ပေႉလီၼွႆႉၸႂ် ပေႉလီတုမ်ႉတိူဝ်ႉၸႂ်ၼႃႇၼေႃႈ ၼႆ ဢၼ်ၼႆႉ ႁဝ်းတေဝႃႈၼင်ႇၼၼ်ၼႃႇ ပေႃးႁဝ်းဢမ်ႇၽိုၵ်းဝႆႉ။ ဢေႃႈ တိုၵ်ႉတႄႇၼႃႈႁိူၼ်းမႂ်ႇမႂ်ႇ တိုၵ်ႉမီးလုၵ်ႈမီးလၢင်း တိုၵ်ႉၶိုၼ်ႈယႂ်ႇမႂ်ႇသုင်ၵူၺ်း သမ်ႉၵႂႃႇယဝ်ႉ ယင်းဢမ်ႇပႆႇထိုင်ဢႃႇယုဢသၢၵ်ႈ ၼႆၵေႃႈ ႁဝ်းတေတုမ်ႉတိူဝ်ႉမႃးႁူဝ်ၸႂ်။ တွၼ်ႈၼင်ႇပေႃႈႁဝ်းမႄႈႁဝ်း ႁဝ်းယင်းတိုၵ်ႉဝႃႈ ပေႃးၵႂႃႇ ဢႃႇယုၶႂ်ႈယူႇပဵၼ် 120 ၵေႃႈဢမ်ႇယူႇလႆႈ ၶႂ်ႈယူႇၸမ်ၸမ် ၼႆ ဢၼ်ၼႆႉ ပေႃးႁဝ်းဢမ်ႇၽိုၵ်းဝႆႉ ႁဝ်းၵေႃႈၶႂ်ႈယူႇၸွမ်းႁဝ်းၼမ်ၼမ်ႁိုင်ႁိုင်။ ၵူၺ်းၵႃႈ ဝၼ်းမၼ်းမႃးတႄႉ မၼ်းၵေႃႈဢမ်ႇလွတ်ႈၽႂ်ၼင်ႇၵဝ်ႇ။ ၼုမ်ႇၵေႃႈတေလႆႈၵႂႃႇ လဵၵ်ႉလဵၵ်ႉၵေႃႈတေလႆႈၵႂႃႇ ဝၢဝ်ႇဝၢဝ်ႇသၢဝ်သၢဝ်ၵေႃႈတေလႆႈၵႂႃႇ တိုၵ်ႉတႄႇၼႃႈႁေႃတေႃႇႁိူၼ်းၼၼ်ႉၵေႃႈတေလႆႈၵႂႃႇ ထဝ်ႈ ပေႃးထဝ်ႈၶိုၵ်ႉၵေႃႈတေလႆႈၵႂႃႇ ၵူၼ်းၸမ်ႁဝ်းၼၼ်ႉၵေႃႈတေလႆႈၵႂႃႇ ပီႈၼွင်ႉႁဝ်းၼႆႉၵေႃႈတေလႆႈၵႂႃႇ လုၵ်ႈႁဝ်းလၢင်းႁဝ်း တီႈပဵၼ်ၼိူဝ်ႉလိူတ်ႈႁဝ်းၼၼ်ႉၵေႃႈတေလႆႈၵႂႃႇ ၵူပ်ႉၵူႈၽူဝ်ႁဝ်းမေးႁဝ်း တီႈဢၼ်ႁဝ်းၵွတ်ႇယူႇၵူႈဝၼ်းဝၼ်းၼႆႉၵေႃႈ ပိူၼ်ႈၽၢတ်ႇႁဝ်းၵေႃႈ ႁဝ်းတေလႆႈၽၢတ်ႇပိူၼ်ႈဢွၼ်တၢင်းၼင်ႇၵဝ်ႇ။ ၸွင်ႇတေဝႃႈ ပေႃးႁဝ်းမီးၵႂၢမ်းဝူၼ်ႉၶႆႈၸႂ်ယူႇသေႇသေႇ ႁဝ်းတိုၼ်းတေလႆႈၽၢတ်ႇလိပ်းၽၢတ်ႇတၢႆ၊ ၸင်းၵေႃႈတေလႆႈၽၢတ်ႇ ႁၵ်ႉၵေႃႈတေလႆႈၽၢတ်ႇ ဢမ်ႇမီးၽႂ်ပူၼ်ႉလွင်ႈတၢင်းတၢႆလႆႈ၊ တိုၼ်းတေလႆႈၽၢတ်ႇယၢၼ်ၵၼ်ဢႃႈ။ ဢၼ်ၼႆႉ မၼ်းပဵၼ်ထမ်ႇမတႃႇၶွင်လူၵ်ႈလေႃးၵ။ ဢၼ်ၼႆႉ ပေႃးႁၼ်ၸိူင်ႉၼၼ် ႁဝ်းတေဢမ်ႇမီးၵႂၢမ်းပမႃႇတလူင်လိုမ်း၊ ႁဝ်းတေတိုၼ်ႇႁူႉတူဝ်သေႇသေႇ မၼ်းပေႃႇၵိူတ်ႇၶိုၼ်ႈမႃး တၢႆမႃး ပဵၼ်သင်ၵေႃႈယဝ်ႉ ဢေႃႈ ပဵၼ်ထမ်ႇမတႃႇၶွင်လူၵ်ႈလေႃးၵ ဝုၼ်ၸဝ်ႈၵေႃႈ ဢမ်ႇလွတ်ႈလႆႈၼင်ႇၵဝ်ႇ။ တွၼ်ႈၼင်ႇ ဝုၼ်ၶမ်းၽြႃးပဵၼ်ၸဝ်ႈႁဝ်းၵေႃႈ ယင်း 80 ၵူၺ်းၼင်ႇၵဝ်ႇ ၵေႃႈဢဝ်ၶဝ်ႈသူၼ်မႁႃၶမ်းၵႂႃႇၼင်ႇၵဝ်ႇ။ တင်ႈတႄႇ ၵူၺ်းၵႃႈ ၽြႃးပဵၼ်ၸဝ်ႈတႄႉၵေႃႈ ၼိပ်ႉပၢၼ်ႇယဝ်ႉၵေႃႈ ဢမ်ႇၵိူတ်ႇၶိုၼ်းၼၼ်ႉၼႃႇ ပဵၼ်သုၶ ႁွင်ႉဝႃႈ ဢၼုပတိသေႇသၼိပ်ႉပၢၼ်ႇ မိူၼ်ၼင်ႇ ရႁၼ်းတႃႇၶဝ်ၸိူဝ်းၼႆႉၵေႃႈ ရႁၼ်းတႃႇၸဝ်ႈၶဝ်ၵေႃႈ ၼၼ်ႉတႄႉ တၢႆယဝ်ႉ ဢမ်ႇၵိူတ်ႇဢႃႈ ဢမ်ႇၵိူတ်ႇထႅင်ႈဢႃႈ ဢမ်ႇမႃးပဵၼ်တုၵ်ႉၶထႅင်ႈဢႃႈ။ မၼ်းဢမ်ႇမီးၽႂ်တႃႇတေဢမ်ႇတၢႆလႆႈ။ ဢၼ်ၼႆႉ ႁဝ်းၵေႃႈတေမီးၵႂၢမ်းပမႃႇတလူင်လိုမ်း တေၶုၵ်းၸႂ်လႆႈသေႇသေႇၼႆၵေႃႈ ႁဝ်းၵေႃႈတေၶုၵ်းၸႂ်လႆႈ ႁဵတ်းတၢင်းလီၵုသူဝ်ႇတိၵ်းတိၵ်းဢႃႈ။ ၵမ်းၼႆႉ ႁဝ်းမီးၵၢမ်ႇလီလႄႈၵၢမ်ႇႁၢႆႉ ပဵၼ်ၸိူဝ်ႉပဵၼ်ၽၼ်း ၵုသူဝ်ႇလီလႄႈ ဢၵုသူဝ်ႇ မၼ်းတေၸွမ်းႁဝ်းမီးသွင်ဢၼ်။ မိူဝ်ႈႁဝ်းၸမ်တေတၢႆ ပေႃးႁဝ်းၶုၵ်းၸႂ်လႆႈၵုသူဝ်ႇတၢင်းလီ တီႈလႆႈႁဵတ်းလႆႈသၢင်ႈဝႆႉၼႆၵေႃႈ ၵႂႃႇတၢင်းလီ ၵႂႃႇပဵၼ်ၽီၶိုၼ်း ၵႂႃႇပဵၼ်ၵူၼ်းၶိုၼ်းၼႆႉ ပဵၼ်ၽီပဵၼ်သၢင်ၶိုၼ်းၼႆႉ ၼႆႉႁွင်ႉဝႃႈ ၵုသူဝ်ႇလီ သူင်ႇၽွၼ်းပၼ်ႁဝ်း သူင်ႇၽွၼ်းလီပၼ်ႁဝ်း ႁဝ်းၵေႃႈၵႂႃႇတၢင်းလီၵွၼ်ႇ။ ၵေႃႈလႄႈ ပေႃးလႆႈႁပ်ႉၸမ်ၸႃး ၵုသူဝ်ႇလီမူတ်းသုတ်းသဵင်ႈယဝ်ႉၼႆၵေႃႈ ဢၵုသူဝ်ႇၼႆႉၵိူတ်ႇ သမ်ႉပွၵ်ႈၵႂႃႇပဵၼ်ဢၵုသူဝ်ႇ ပွၵ်ႈၶိုၼ်းဢပႄႇသီႇၽုမ်ႇမိ။ ၼႆႉ ႁဝ်းမီးၵၢမ်ႇ ပဵၼ်ၸိူဝ်ႉပဵၼ်ၽၼ်း ၵၢမ်ႇလီလႄႈၵၢမ်ႇႁၢႆႉ။ ဢၼ်တီႈၵႂႃႇၸွမ်းႁဝ်းတႄႉ မၼ်းၵေႃႈမီးၵၢမ်ႇလီလႄႈၵၢမ်ႇႁၢႆႉ မၢင်ၽဝ်ႇမၢင်ပွၵ်ႈ ပေႃးမၼ်းၸဵပ်းတုၵ်ႉၶၶၢၼ်ၸႂ်မႃး ၼႃႇၼႃႇႁႅင်းႁႅင်း ၶုၵ်းၸႂ်လႆႈႁႅင်းဢႃႈ ၵုင်ႇၵႃႈၸႂ်လမ် ၸႂ်ၵမ်ႇ ၸႂ်တေႃးသ လေႃးၽ ၸႂ်မႃႇၼၽႅၼ်သုင် ၸႂ်လမ်ႁင်းၵေႃႉၼႆႉ ၸႂ်လမ်ႁင်းၵေႃႉၼၼ်ႉ ၸႂ်ၽိုတ်ႇ ၸႂ်တိပ်ႇ ၸႂ်တၼ် ၵိူတ်ႇၶိုၼ်ႈမႃးၼႆႉ ပေႃးယူႇယူႇ ၸႂ်ၶၢတ်ႇၵေႃႈ ၵႂႃႇဢၵုသူဝ်ႇ လႆႈႁဵတ်းသင်ဝႆႉၵေႃႈ ႁူႉၶိုၼ်းသဵင်ႈသဵင်ႈဢႃႈ။ လွင်ႈၽိတ်းၼိုင်ႈဢီႈၼိုင်ႈဢိတ်းၵေႃႈ ၺႃးၶိုၼ်းသဵင်ႈသဵင်ႈ မိူၼ်ၼင်ႇ တူဝ်တႅၵ်ႈမၼ်း မိူၼ်ၼင်ႇၼၢင်းမႃႇလိၵႃႇၼၼ်ႉၼႃႇ။ ႁဵတ်းၵုသူဝ်ႇတၢင်းလီ ပေႃးတၢၼ်ႇၼၼ်ႉတၢၼ်ႇလိူဝ် လူႇထိုင်ၽြႃးပဵၼ်ၸဝ်ႈ တင်ႈတႄႇရႁၢၼ်းတႃႇၵႂႃႇ ၵမ်းလိုၼ်း တင်ႈလူႇတႄႉလူႇၼႃႈ ပေႃးတၢၼ်ႇၼၼ်ႉသေတႃႉၼႆၵေႃႈ ယင်းၵႂႃႇတူၵ်းၼရၢႆးပဵၼ် 7 ဝၼ်းၼၼ်ႉဝႃႈၼၼ်။ ၵွပ်ႈပိူဝ်ႈဝႃႈ မၼ်းၶုၵ်းၸႂ်လႆႈၵုသူဝ်ႇတၢင်းလီ တီႈတူဝ်ၸဝ်ႈၵဝ်ႇလႆႈလူႇလႆႈတၢၼ်းဝႆႉ ၵႂႃႇၶုၵ်းၸႂ်လႆႈဢၵုသူဝ်ႇဢိတ်းဢွၼ်ႇ တီႈလႆႈႁဵတ်းဝႆႉ ႁင်းၶုၼ်ႁေႃၶမ်းၼႆႉ လႄႈၵႂႃႇတူၵ်းၼရၢႆးယူႇ 7 ဝၼ်း ၸင်ႇလႆႈပူၼ်ႉ။ ဢဝ် 7 ဝၼ်းၵေႃႈ ဢမ်ႇငၢႆႈငၢႆႈ။ 7 ဝၼ်းၼႆႉ ဢၼ်ႁူဝ် 70 ပီပုၼ်ႉၼႃႇ။ 7 ဝၼ်းမိူင်းၵူၼ်းၼႆႉ ဢၼ်ႁူဝ် 70 ပီမိူင်းၼရၢႆး ၼႂ်းတုၵ်ႉၶၶၢၼ်ၸႂ်ၼႆႉ ၸင်ႇလႆႈပူၼ်ႉၼႆႉ ၵႂႃႇပဵၼ်ၽီဢႃႈ။ ၵွပ်ႈပိူဝ်ႈၵုသူဝ်ႇ ဢၵုသူဝ်ႇတၢင်းၽိတ်းၼၼ်ႉ သူင်ႇၵၼ်တင်းၼၼ်ႉ မိူဝ်ႈဢၼ်ၸမ်တေတၢႆၼၼ်ႉ ၶုၵ်းၸႂ်လႆႈဢႃႈ ၶုၵ်းၸႂ်လႆႈဢၵုသူဝ်ႇဢိတ်းဢွၼ်ႇ တီႈလႆႈႁဵတ်းဝႆႉ ၵေႃႈ ၵႂႃႇႁပ်ႉပူၼ်ႉတြႃးတူဝ်ၸဝ်ႈၵဝ်ႇ။ ပေႃးဢၵုသူဝ်ႇမူတ်းသဵင်ႈယဝ်ႉၼႆ ၵုသူဝ်ႇတီႈလႆႈႁဵတ်းဝႆႉ ၸင်ႇလႆႈၵိူတ်ႇယဝ်ႉၶိုၼ်ႈၵႂႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢမ်ႇလႆႈၽိုၵ်းဝႆႉဢႃႈ။ ၵုမ်ႇၵႃႈလူႇလူႇတၢၼ်းတၢၼ်း သိၼ်ၵေႃႈဢမ်ႇၵမ် သမထၵေႃႈဢမ်ႇႁဵတ်း ဝိပသ်သၼႃႇၵေႃႈဢမ်ႇႁဵတ်း လူႇတၢၼ်းပိူင်လဵဝ်ဝႆႉ ၼၼ်ႉၼႃႇ။ တူဝ်တႅၵ်ႈမၼ်းၵေႃႈမီးၼမ်ၼမ် မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ ပေႃးတေဢဝ်မႃးတႅၵ်ႈ မၼ်းငၢႆႈငၢႆႈ မၼ်းၼမ်ၼႃႇ။ ဢၼ်လူႇဢၼ်တၢၼ်းတႄႉတႄႉၼၼ်ႉၼႃႇ ပဵၼ်ၽြႃးပဵၼ်ၸဝ်ႈၵူၺ်းၵူၺ်း ပဵၼ်သႃႇဝၵ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇ ၸဝ်ႈဢႃႇၼၼ်ႇတႃႇၶဝ် ၸဝ်ႈၵတ်ႉသပၶဝ် ၸိူဝ်းၼႆႉ လႆႈလူႇတၢၼ်းၼၼ်ႉၵေႃႈ ယင်းဢမ်ႇၶုၵ်းၸႂ်လႆႈဢႃႈ။ မၼ်းၵေႃႈ ပိူဝ်ႈဝႃႈမၼ်းၽိုၵ်းဝႆႉၼၼ်ႉၼႃႇ။ မၼ်းယဝ်ႉတႄႉဝႃႈ ဢၵုသူဝ်ႇ ဝူၼ်ႉလွင်ႈဢၵုသူဝ်ႇၵေႃႈ ၵႂႃႇလွင်ႈဢၵုသူဝ်ႇ၊ ဝူၼ်ႉလွင်ႈၵုသူဝ်ႇၵေႃႈ တေၵႂႃႇလွင်ႈၵုသူဝ်ႇ၊ ဝူၼ်ႉလွင်ႈလီ တေၵႂႃႇလွင်ႈလီ၊ ဝူၼ်ႉလွင်ႈႁၢႆႉ တေၵႂႃႇလွင်ႈႁၢႆႉ။ ၵူၺ်းၵေႃႈ လီဢၢမ်းမိူၼ်ၼင်ႇၵဝ်ႇ။ ပေႃးၸမ်တေတၢႆမႃးၼႆႉ ၵုသူဝ်ႇတၢင်းလီ တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼႆႉ လိုမ်းမူတ်းဢႃႈ။ ဢမ်ႇၶုၵ်းၸႂ်လႆႈႁဵတ်းဢႃႈ။ မၼ်းၵေႃႈၶုၵ်းၸႂ်လႆႈတီႈဢၵုသူဝ်ႇ တီႈလႆႈႁဵတ်းဝႆႉ ဢိတ်းဢိတ်းဢွၼ်ႇဢွၼ်ႇၼႃႇ လီဢၢမ်းမူတ်း။ မိူၼ်ၼင်ႇတူၵ်းၵႂႃႇမိူင်းၼရၢႆးၼႆႉၵေႃႈ လႆႈႁဵတ်းသင်ဝႆႉၼေႃႈ ၵုသူဝ်ႇၼႆႉ ယင်းဢမ်ႇၶုၵ်းၸႂ်လႆႈဝႃႈ။ ၵုမ်ႇၵႃႈၶုၵ်းၸႂ်လႆႈ ဢၵုသူဝ်ႇလႆႈႁဵတ်းဝႆႉတိၵ်းတိၵ်းဢႃႈ။ မၼ်းတိုၼ်းပႅတ်ႈလႅၼ်လႆႈဝႃႈ ပေႃးတူၵ်းၵႂႃႇမိူင်းၼရၢႆး တိုၼ်းလႆႈလၢတ်ႈဢွၵ်ႇမူတ်းမူတ်းဢႃႈ ႁဵတ်းသင်ဝႆႉၵေႃႈ ပိူၼ်ႈမၢႆဝႆႉသဵင်ႈသဵင်ႈ ၽီၼရၢႆးၼႆႉ။ ႁဝ်းလႆႈႁဵတ်းဢၵုသူဝ်ႇသင်ဝႆႉၵေႃႈ မၢႆဝႆႉမူတ်း ဢမ်ႇပူၼ်ႉလႆႈဢိတ်းဢႃႈ တိုၼ်းဢမ်ႇပၼ်လွတ်ႈဢႃႈ မီးၵူၼ်းမၢႆဝႆႉ။ ဢၼ်ၼႆႉၵေႃႈ လီၵူဝ်တႄႉတႄႉ ဢၼ်ၼႆႉ။ ဢၼ်ၼႆႉ ပေႃးႁဝ်းတေလႆႈၶုၵ်းၸႂ်လႆႈယူႇသေႇသေႇ ဢေႃႈ ဢၼ်တေၵႂႃႇၸွမ်းႁဝ်း ၸၢင်ႈငိုၼ်းၶမ်း ၵူႈၸိူဝ်ႉၵူႈလွင်ႈ ၼမ်ႉလိၼ်ႁိၼ်ၽႃဝၢၼ်ႈမိူင်း ငိုၼ်းၶမ်းမုၵ်ႉၸႃႇၼမ်တၢၼ်ႇႁိုဝ်ၵေႃႈ ဢမ်ႇၵႂႃႇလႆႈ လိူဝ်သေၵုသူဝ်ႇၵူၺ်း လႄႈ ဢၵုသူဝ်ႇၵူၺ်းၼႆႉ သွင်ပိူင်ၼႆႉၵူၺ်း တေၵႂႃႇ တေပဵၼ်ၸိူဝ်ႉပဵၼ်ၽၼ်းႁဝ်းၵႂႃႇ တေပဵၼ်ဢမူၺ်ႇလႄႈ မိူဝ်းၸွမ်းႁဝ်းလႆႈၼၼ်ႉၼႆၵေႃႈ ဢၼ်ၼႆႉႁဝ်းတေဢမ်ႇလူင်လိုမ်း။ ပေႃးဝႃႈႁဝ်းဢမ်ႇလူင်လိုမ်းၼႆ ႁဝ်းတေၶတ်းၸႂ်ၼၼ်ႉၼႃႇ ၶတ်းၸႂ်တႃႇတေႁဵတ်းၵုသူဝ်ႇတၢင်းလီ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉ မၼေႃးၵုသူဝ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ ဢၼ်မျၢတ်ႈတွၼ်ႈတွၼ်းၵႄႈလိူဝ်ပိူၼ်ႈၼႆႉ မၼေႃးၵုသူဝ်ႇ ပဵၼ်ဝိပသ်သၼႃႇၺၢၼ်ႇ ဝၸီႇၵုသူဝ်ႇ ၵႃႇယၵုသူဝ်ႇ ၼႆႉ ၵုသူဝ်ႇသၢမ်ပိူင်သၢမ်ပႃး မၼ်းၵေႃႈမႃးယဝ်ႉတီႈပိင်ႇၺႃႇ သီႇလ သမႃႇထိၼၼ်ႉၵူၺ်းၼင်ႇၵဝ်ႇ။ ၵုသူဝ်ႇၸႂ်ၼၼ်ႉၼႆၵေႃႈ မၼ်းၵေႃႈ ပဵၼ်ပိင်ႇၺႃႇ၊ ၵုသူဝ်ႇတူဝ်ၼၼ်ႉၵေႃႈပဵၼ်သမႃႇထိ၊ ၵုသူဝ်ႇသူပ်းၼၼ်ႉၼႆၵေႃႈပဵၼ်သီႇလၼၼ်ႉ။ လိူဝ်သေၼၼ်ႉ ၵုသူဝ်ႇလွင်ႈယိုၼ်ႈၸႃႇၵ လွင်ႈယူႇလွင်ႈတၢၼ်းပၼ်ၼႆၵေႃႈ မၼ်းၵေႃႈပဵၼ်ၵုသူဝ်ႇ။ ၵူၺ်းၵႃႈ မၼ်းလုၵ်ႉမႃးတီႈၸႂ်မၼ်းတၢၼ်း ဝူၼ်ႉၶႂ်ႈႁဵတ်း သူပ်းလၢတ်ႈဢွၵ်ႇ တူဝ်သမ်ႉလႆႈႁဵတ်း ၵေႃႈပဵၼ်ၵုသူဝ်ႇတဵမ်ထူၼ်ႈ။ ၸႂ်ဝူၼ်ႉၶႂ်ႈႁဵတ်း သူပ်းလၢတ်ႈဢွၵ်ႇ တူဝ်ႁဵတ်း ၸႂ်ဝူၼ်ႉလီ သူပ်းလၢတ်ႈလီ တူဝ်ႁဵတ်းလီ ၼႆႉၵေႃႈပဵၼ်ၵုသူဝ်ႇ။ ၸႂ်ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၼႆႉၵေႃႈပဵၼ်ဢၵုသူဝ်ႇ။ ဢၼ်ၼႆႉ ႁႂ်ႈႁဝ်းဢဝ်ၺၢၼ်ႇပိင်ႇၺႃႇ ဝိပသ်သၼႃႇၺၢၼ်ႇ သွၵ်ႈတူၺ်းၼႂ်းၵုသူဝ်ႇ တီႈဢၼ်ယွတ်ႈဢၼ်ပၢႆ သွၵ်ႈတူၺ်း တႃႇဢၼ်တေႁၼ်ၵုသူဝ်ႇ ဢၼ်ယွတ်ႈဢၼ်ပၢႆၼႆႉ တေလႆႈဢဝ်တူဝ်ၶၼ်ႇထႃႇႁဝ်းလႅၵ်ႈ။ ပေႃးဢမ်ႇဢဝ်တူဝ်ၶၼ်ႇထႃႇလႅၵ်ႈၼႆ မၼ်းဢမ်ႇႁၼ်လႆႈ။ ဢၼ်တုၵ်ႉၶႁၢဝ်ႈႁႅင်းတီႈသုတ်းၼၼ်ႉၵေႃႈ ပဵၼ်ၶၼ်ႇထႃႇၼႆႉ။ ဢၼ်တုၵ်ႉၶလိူဝ်ၶၼ်ႇထႃႇၼႆႉ ဢမ်ႇမီးဢၼ်ထႅင်ႈဢႃႈ။ ၼႆႉ ဢၼ်ႁဝ်းတေလႆႈဢဝ်လွင်ႈတုၵ်ႉၶတီႈသုတ်းၼႆႉ ဢဝ်လႅၵ်ႈ ငဝ်ႈဢၵျွင်းမၼ်းတႄႉတႄႉ ပဵၼ်သင်ၼႆ ၼႆႉႁဝ်းၵေႃႈတေလႆႈႁၼ်ႁႃလႄႈ တတ်းၵႂႃႇတိၵ်းတိၵ်း။ ဢၼ်ၼႆႉ တီႈႁဝ်းမႃးၼင်ႈလပ်းတႃယူႇမိူဝ်ႈလဵဝ်ၼႆႉၼႆႉ လပ်းတႃ ပေႃးၼင်ႈလပ်းတႃယဝ်ႉ ႁႂ်ႈႁဝ်းႁၼ် ႁၼ်သင်ၼႆ ႁၼ်သဵတ်ႈၸႃႇ။ သဵတ်ႈၸႃႇၼၼ်ႉ မၼ်းပဵၼ်သင် ပဵၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ ၸိူဝ်းၼႆႉ ပဵၼ်သဵတ်ႈၸႃႇ မၢၼ်ႇမႅၼ်ႈဝႃႈ သဵတ်ႈၸႃႇၼၼ်ႉ။ ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၼႆႉ ပဵၼ်တုၵ်ႉၶၶၢၼ်ၸႂ်။ တုၵ်ႉၶၶၢၼ်ၸႂ် တီႈမၼ်းပေႃႇၵိူတ်ႇၶိုၼ်ႈမႃး တီႈဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈၼၼ်ႉ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ ၼႆ ဝူၼ်ႉၼင်ႇၼႆ။ ၵေႃႈၼႆ ၸႂ်တီႈဢၼ်ၵႂႃႇႁူႉၸၵ်း ဢၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ ႁွၼ်ႉမႃးယူႇၼၼ်ႉ ၸႂ်တီႈၵႂႃႇႁူႉၼႃႇ ဢၼ်မိူဝ်ႈၸဝ်ႉ ဢၼ်ႁၼ်မႃးလၢႆၵေႃႈ ဢမ်ႇပႆႇႁူႉဢၼ်တိူဝ်ႉ။ ၵမ်းၼႆႉ မႃးတီႈၸႂ်တီႈဢၼ်ၵႂႃႇႁူႉၸၵ်း ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇ ဢၼ်ၽိုတ်ႇ မၼ်းသူင်ႇမႃးတီႈမၢၵ်ႇႁူဝ်ၸႂ် ပေႃးတေပုတ်း ပေႃးတေၶၢတ်ႇ ပေႃးတေတႅၵ်ႇတေယၢႆႈၵႂႃႇ မၢၵ်ႇႁူဝ်ၸႂ်ၼႆႉ ႁူႉလႆႈယူႇလီလီဢႃႈ။ ၼၼ်ႉၼႃႇ မၼ်းၵေႃႈပဵၼ်တုၵ်ႉၶၶၢၼ်ၸႂ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတၼႆႉ ၼႆႉႁဝ်းၵေႃႈသမ်ႉဝၢင်းၼႆႉၼႆႉ ဢၼ်ႁပ်ႉၼႆႉ ဢၼ်ႁပ်ႉၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်းတႆႇ မၼ်းမႃးၵေႃႈ ၶိုဝ်းၵေႃႈ မိူၼ်ၼင်ႇမႃးတုင်းဝႆႉ မိူၼ်ၼင်ႇမေႃႈလႄႈ တုင်းဝႆႉဢႃႈ။ ဢၼ်ၸဵပ်း ဢၼ်သႅပ်ႇ ဢၼ်မႆႈ ဢၼ်ၵႅၼ်ႇၼၼ်ႉ ၶိုၼ်ႈတၢင်းၼိူဝ် မႃးတၢင်းသၢႆႉ မႃးတၢင်းၶႂႃ ဢၼ်ၸဵပ်းၼႆႉ မိူၼ်ၼင်ႇမီးၵဝ်ၵေႃႉလဵဝ်။ ပိူၼ်ႈၼႆႉ ဢၢပ်ႈတိမ်ႇၸဵပ်းဢေႈၼႆႉ ၵႂႃႇတၢင်းလႂ် ပေႃးမၼ်းၼင်ႈပုပ်ႉၼႆႉၵေႃႈ ၸဵပ်းၵမ်းလဵဝ် ၶၢၼ်ၸႂ်ၵမ်းလဵဝ်။ ပိူၼ်ႈၼႆႉ တေဢမ်ႇမိူၼ်ၵဝ်ယဝ်ႉၼႆ မၼ်းတေထၢင်ႇၼင်ႇၼၼ်ၼင်ႇၵဝ်ႇ။ မၼ်းၵေႃႈမိူၼ်ၵၼ်မူတ်းဢႃႈ။ မုၼ်ၸဝ်ႈၵေႃႈၸဵပ်း မႄႈၶၢဝ်ၵေႃႈၸဵပ်း လဵၵ်ႉလဵၵ်ႉၵေႃႈၸဵပ်း ၵၢင်ၵၢင်ၵေႃႈၸဵပ်း ထဝ်ႈထဝ်ႈၵေႃႈၸဵပ်း ဢွၼ်ႇဢွၼ်ႇၵေႃႈၸဵပ်း မီးၽႂ်ၸဵပ်း ယွင်ၵေႃႈၸဵပ်း ပီးၵေႃႈၸဵပ်းဢႃႈ။ ဢၼ်ၼၼ်ႉ ပေႃးမၼ်းပေႃႇမႃးၸိူင်ႉၼၼ်ၼႆႉ ပေႃးမၼ်းၼင်ႈၵေႃႈ မၼ်းတိုၼ်းႁပ်ႉလီလီၵမ်းလဵဝ်ဢႃႈ။ မိူၼ်ၼင်ႇၵူၼ်းယူႇၼႂ်းၵၢင်ပၢင်ႇ ဢၼ်လႅတ်ႇလႅတ်ႇၼႆႉ ထွင်ႇလီလီဢႃႈ။ ပေႃးဢမ်ႇမီးႁူမ်ႈမုင်းဢႃႈ မၼ်းဝၢင်းပၼ်ၼၼ်ႉ ဢၼ်ၼၼ်ႉၼႃႇ ဢၼ်ႁပ်ႉယူႇၼၼ်ႉ မၼ်းပဵၼ်ဝေႇတၼႃႇၵေႃႈဝႃႈ ၸႂ်ႁပ်ႉၸဵပ်း ႁွင်ႉဝႃႈ ဝေႇတၼႃႇၼၶၼ်ႇထႃႇၼၼ်ႉ။ ဢၼ်ႁၼ်ၸဵပ်းမႃးၸဝ်ႈပဵၼ် ရူႇပၶၼ်ႇထႃႇ၊ ဢၼ်ႁပ်ႉၸဵပ်းမႃးၸဝ်ႈၼႆႉပဵၼ် ဢၼ်ႁူႉၸဵပ်းမႃးၸဝ်ႈၼၼ်ႉပဵၼ် ဝိၺ်ႇၺႃႇၼၶၼ်ႇထႃႇ၊ ဢၼ်ႁပ်ႉၸဵပ်းမႃးလဵဝ်ၼႆႉပဵၼ် ဝေႇတၼႃႇၼၶၼ်ႇထႃႇ။ ဢၼ်ၼႆႉမၼ်းပဵၼ်တုၵ်ႉၶၶၢၼ်ၸႂ် ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ ၼႆႉႁဝ်းဝၢင်းၼႆႉ။ ၵမ်းၼႆႉ ဢၼ်တွင်းၸဵပ်း ပေႃးမၼ်းၼင်ႈမိူဝ်ႈလႂ်ၵေႃႈ ၸဵပ်းတီႈၵဝ်ႇတီႈလဵဝ်ၼၼ်ႉ၊ ၸဵပ်းတီႈၽႃႇတိၼ်ၼႆသင် ၸဵပ်းတီႈၵူၼ်ႈၼႆသင် ၸဵပ်းတီႈဢႅဝ်ၼႆသင် ၸဵပ်းတၢင်ႇၸိူဝ်ႉတၢင်ႇလွင်ႈၵေႃႈ တေႃႇတႄႉယိူၼ်ႉဢူတ်းလႆႈယူႇ။ ၵူၺ်းၵႃႈ ပေႃးၵႂႃႇၸဵပ်းတီႈၵဝ်ႇတီႈလဵဝ်ၼႆႉ မၼ်းဢမ်ႇပေႃးၶႂ်ႈယိူၼ်ႉလႆႈ။ ၼႆႉႁွင်ႉဝႃႈ သၺ်ႇၺႃႇၼၶၼ်ႇထႃႇ။ လွၵ်းလၢႆးၵႄႈမၼ်းၼၼ်ႉၼႆၵေႃႈ တူၺ်းႁႂ်ႈမၼ်းပေႃးႁၼ်တီႈမၼ်းလူႉၵႂႃႇ ယႃႇပေၵူဝ်။ မၢင်ပွၵ်ႈမၢင်ၽဝ်ႇ ဢၢပ်ႈမိူၼ်မီးဢၼ်လဵဝ်ဝႆႉၼႆႉ မၢတ်ႈမၢႆတြႃးၵႃႈႁိုဝ်ၵေႃႈ ထၢင်ႇဝႃႈမၼ်းတေႁၢႆ ဢမ်ႇႁၢႆ။ ၼၼ်ႉ ပေႃးပဵၼ်ၸိူင်ႉၼၼ်မႃး သတိႁဝ်းၼႆႉ ၶႂ်ႈပိဝ်ဢႃႈ ၼႆႉ ၼၼ်ႉ လွၵ်းဢၼ်တီႈဝႃႈမႃးမိူဝ်ႈၸဝ်ႉၼၼ်ႉ ဝူၼ်ႉယၢၵ်ႈတေႃႇထိုင်မၼ်းပေႃးလူႉၵႂႃႇ။ ပေႃးဝႃႈမၼ်းလူႉၵႂႃႇၼႆႁမ်ႉ ဢဝ်သတိႁဝ်းမႃးယူႇတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ဢဝ်ၼႃႈတႃၵႂႃႇတတ်းတီႈဝေႇတၼႃႇၼၼ်ႉ။ သင်ဝႃႈမၼ်းဢမ်ႇလႆႈ ဝၢင်းပႅတ်ႈၵမ်းၼိုင်ႈၵွၼ်ႇ ယႃႇပေတူၺ်း၊ တူၺ်းလူမ်းထူၺ်ႈၸႂ်ၶိုၼ်း ပွႆႇဝၢင်းဝႆႉၵမ်း တုၵ်ႉၶၼႆႉ ဝူၼ်ႉတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇ ၶဝ်ႈဢွၵ်ႇ ၵိူတ်ႇတၢႆ။ ၵေႃႈလႄႈ ပေႃးမၼ်းပေႃႇမႃးပဵၼ်ဢၼ်ၼိုင်ႈဢၼ်လဵဝ်ၼႆၵေႃႈ သမ်ႉဝၢင်းလူမ်းထူၺ်ႈၸႂ်လႄႈ ၼႃႈ ဝူၼ်ႉတီႈဢၼ်မၼ်းပေႃႇမႃးၼၼ်ႉ ပဵၼ်ဢၼတ်ႉတ။ ဢၼ်ၼႆႉ တီႈဢၼ်မၼ်းတွင်းၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ်၊ တုၵ်ႉၶၶၢၼ်ၸႂ် တီႈဢၼ်မၼ်းၵိူတ်ႇၶိုၼ်ႈၼၼ်ႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၼႆႉႁႂ်ႈႁဝ်းဝၢင်းၼႆႉ ႁႃမႃးၼႆႉ တီႈဢၼ်သၽေႃး ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ႈလႅၵ်ႈလၢႆႈၶၢႆႉယူႇ၊ မၢင်ပွၵ်ႈၵေႃႈၸဵပ်း မၢင်ပွၵ်ႈၵေႃႈမႆႈ မၢင်ပွၵ်ႈၵေႃႈၵတ်း မၢင်ပွၵ်ႈၵေႃႈၼၢဝ်။ ၶၼ်ႇထႃႇၼႆႉ ပဵၼ်လႄႈၵေႃႈလႄႈမႃး ပဵၼ်ၵေႃႈပဵၼ်မႃးလႄႈ ပေႃးပဵၼ်တၢၼ်ႇၼႆႉတၢၼ်ႇလဵဝ်တႄႉ ၵပ်းတၢႆဢိူဝ်ႈ။ ဢၼ်ဝႃႈတၢႆၼႆႉ ပဵၼ်ဢၼ်ၼႆႉယဝ်ႉ။ ပေႃးၵႂႃႇဢူတ်းယိူၼ်ႉယူႇတႄႉ ၵမ်းမၢၵ်ႇႁူဝ်ၸႂ်ၵီႈပႅတ်ႈလႄႈသင် ယွင်ႇၼႆႉ တြႃးယွင်ႇဢၼ်ဝႃႈၼႆႉ တေပဵၼ်ဢၼ်ၼႆႉယဝ်ႉၼႆ မၼ်းတေထၢင်ႇၽိတ်းထၢင်ႇပိူင်ႈမႃး။ ပေႃးမၼ်းၶဝ်ႈၼႂ်းသင်ႇၶႃႇရၼႃႇၶၼ်ႇထႃႇလူးၼႆႉ တွၼ်ႈၼင်ႇၸႂ်ဝူၼ်ႉၵေႃႈ ပေႃးၶႂ်ႈယွင်ႇယဝ်ႉ။ ၵေႃႈၼႆ ပေႃးတူဝ်မႃးပဵၼ်ၵမ်းလဵဝ်တႄႉၵေႃႈ ပေႃးဢမ်ႇမေႃဝႆႉဝၢင်းၸႂ်ၼႆၵေႃႈ သမ်ႉထၢင်ႇဝႃႈ ဢႃႇရူမ်ႇမၼ်းမႃးပေႃႇတီႈၶႃႈ တီႈၼႆႈ ၵမ်းပုတ်းဢႃႈယဝ်ႉ၊ မၼ်းမႃးပေႃႇယူႇတီႈႁူဝ် တီႈၵမ်းသဵၼ်ႈလိူတ်ႈတႅၵ်ႇဢႃႈယဝ်ႉၼႆ၊ မႃးပေႃႇတီႈမၢၵ်ႇႁူဝ်ၸႂ်ယူႇ တီႈၼႆႈ ၵမ်းၸႂ်ၶၢတ်ႇဢႃႈယဝ်ႉ၊ ပေႃႇတီႈၼႆႈ တီႈမၼ်းတေႁၵ်း တေပုတ်း တေၶၢတ်ႇယဝ်ႉ ၵမ်းတၢႆတႄႉယဝ်ႉ၊ ထူၺ်ႈၸႂ်ၵေႃႈ ယၢပ်ႇၸိူင်ႉၼႆ မၼ်းပေႃႇမႃးတီႈၼႆႈ ႁွင်ႉဝႃႈသင်ႇၶႃႇရ။ ႁဝ်းတေၵူဝ်ပႅတ်ႈ ဢီႈသင်ၼႆ ၵမ်းၵေႃႈၵတ်းဢေႇ ၵမ်းၵေႃႈၼၢဝ်ဢေႇ ၵမ်းၵေႃႈဢုၼ်ႇဢေႇ ၵမ်းၵေႃႈမႆႈဢေႇ ၵမ်းၵေႃႈၸဵပ်းဢေႇ ၵမ်းၵေႃႈသႅပ်ႇဢေႇ ၵမ်းၵေႃႈၵႅၼ်ႇဢေႇ ႁဵတ်းသင်ပဵၼ်ၵႂႃႇပဵၼ်မႃးတီႈၼႆႈလႃႇ။ ၵမ်းဢၼ်ဝႃႈတေတၢႆ တေတၢႆၼႆႉ ပဵၼ်ဢၼ်ၼႆႉၵႃႈ။ ဢၼ်ၼႆႉ ႁဝ်းတေထၢင်ႇၽိတ်းထၢင်ႇပိူင်ႈၵႂႃႇ။ ၼၼ်ႉၼႃႇ မၼ်းပဵၼ်သင်ႇၶႃႇရ တီႈမၼ်းပေႃႇႁၼ်သၽေႃး တီႈဢၼ်ပဵၼ်လူႉၼႆႉၵေႃႈ ဝႃႈလႆႈၼၼ်ႉ။ ပေႃးဝႃႈမၼ်းပေႃႇမႃးၸိူင်ႉၼၼ်ၸိုင် ၼၼ်ႉၼႃႇ မၼ်းပဵၼ်တုၵ်ႉၶ ပဵၼ်တုၵ်ႉၶၶၢၼ်ၸႂ်။ ၶိုဝ်းႁဝ်းဝူၼ်ႉဝၢင်းဝႃႈ တုၵ်ႉၶၶၢၼ်ၸႂ် တီႈမၼ်းပေႃႇယူႇၼင်ႇၼႆၼႆႉ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ၼႆႉၶိုဝ်းႁဝ်းဝၢင်းၼင်ႇၼႆ။ ႁဝ်းမီးၼႃႈတီႈပုၼ်ႈၽွၼ်း တႃႇတေဝၢင်းပဵၼ်ဢၼတ်ႉတၼႆႉၵူၺ်း။ ၵေႃႈၼႆ ယူႇယူႇ ဢတ်ႉတၼႆႉ မၼ်းလၼ်ႇပေႃႇမႃး၊ မၼ်းပဵၼ်တူဝ်မႂ်း မၼ်းပဵၼ်ၸႂ်မႂ်း မၼ်းပဵၼ်ၸဵပ်းမႂ်း၊ ဢၼ်တွင်းယူႇတီႈၵဝ်ၼႆႉ မၼ်းပဵၼ်မႂ်း၊ လႅၵ်ႈလၢႆႈၶၢႆႉယူႇၼၼ်ႉ မၼ်းပဵၼ်မႂ်း၊ ၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ်ၶွင်မႂ်း၊ ဢမ်ႇၸႂ်ႈၶွင်ၽႂ်။ မႂ်းပေႉယွၼ်ႉပေႉယၢပ်ႇ မႂ်းပေႉႁဵတ်းၶၢၼ်ၸႂ်ယူႇတိၵ်းတိၵ်း မႂ်းဢမ်ႇၵူဝ်။ ၼႆႉ ဢတ်ႉတငဝ်ႈ ဢၵျွင်းတုၵ်ႉၶလူင် မၼ်းတေပေႃႇ။ ယႃႇပေယွမ်းမၼ်း၊ ယႃႇပေယွမ်းၸူးၵမ်းမၼ်း။ မၼ်းႁိုဝ်ၼိုင် ႁိုဝ်ပိုၼ်း ႁိုဝ်တူင်ႉ ႁိုဝ်ၶၢႆႉ ႁိုဝ်လၢႆႈၵေႃႈ ယႃႇပေၽိုၼ်ႉ ယႃႇပေၼိုင် ယႃႇပေတူင်ႉ ယႃႇပေၶၢႆႉ ယႃႇပေလၢႆႈ၊ သၢၼ်ၶတ်းမၼ်းတိၵ်းတိၵ်း။ ၼႆႉ ပေႃးယူႇယူႇ ဢတ်ႉတမၼ်းပေႃႇပေႃႇမႃးၼႆၵေႃႈ ဢၼတ်ႉတတေႃႇသူႈတိၵ်းတိၵ်း၊ ဢတ်ႉတမၼ်းၼႆႉ ၵွႆးၵွႆးဝၢဝ်းဝၢဝ်းဝၢဝ်း မၼ်းမႃးၸူႉပဵၼ်ဢၼ်ၼိုင်ႈဢၼ်လဵဝ်။ ၶၼ်ႇထႃႇၼႆႉ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ ႁူႉၸၵ်းဝႃႈ သင်ႇၶႃႇရၼႆႉ ဢမ်ႇမၼ်ႈၵိုမ်း။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ ႁူႉဝႃႈ သင်ႇၶႃႇရၼႆႉ ၵွပ်ႈပိူဝ်ႈဢမ်ႇမၼ်ႈၵိုမ်းၼႆ သင်ႇၶႃႇရပဵၼ်တုၵ်ႉၶ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ၊ သင်ႇၶႃႇရၼၼ်ႉၵေႃႈ ပဵၼ်ဢၼတ်ႉတသၽေႃး။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းမူတ်းတင်းသဵင်ႈ ပဵၼ်ဢၼတ်ႉတ။ ၼႆႉၶိုဝ်းႁဝ်းပွင်ႇၸႂ်ၼႆႉ ထမ်းမီးႁိုဝ်ႁၼ်၊ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးယူႇႁိုဝ်ႁၼ်။ ထမ်းၸႂ်ႁူႉ ႁူႉဝႃႈ တုၵ်ႉၶ တီႈမၼ်းပေႃႇၵိူတ်ႇၶိုၼ်ႈ တီႈတူဝ် တီႈၸႂ် တီႈၸဵပ်းၼၼ်ႉ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ၵဝ်ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။